ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လပ်းႁူၼိူဝ်ႉ ပထဝီႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်ၵိူတ်ႇလႅၵ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ။ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇသေ တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼၼ်ႉ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆႉ ၸွင်ႇဢၼ်မၼ်းႁၼ်ငၢႆႈႁၼ်ၽႆးၼၼ်ႉၼၼ်ႉ တီႈဢၼ်လူမ်းထူၺ်ႈၸႂ်ၼၼ်ႉ မၼ်းတိုၼ်းၶဝ်ႈဢွၵ်ႇသေႇသေႇ မၼ်းတိုၼ်းပွင်ႇလႅဝ်ဝႆႉသေႇသေႇ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ တေႃႇထိုင်မိူဝ်ႈလဵဝ် လႄႈၵေႃႈ မိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ႁဝ်းၼႆႉပဵၼ်ၶွင်ႁဝ်း ႁဝ်းၼႆႉဢုပ်ႇပိူင်ႇၽွင်းငမ်းၸီႉသင်လႆႈ ပဵၼ်တူဝ်ႁဝ်းၼႆႉ ပေႃးမႃးဝူၼ်ႉထတ်းသၢင်တူၺ်း တီႈဢၼ်လူမ်းထူၺ်ႈၸႂ်တူၺ်းၵေႃႈ ၶဝ်ႈယဝ်ႉယႃႇပေဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၼႆၵေႃႈဢမ်ႇလႆႈ၊ ပွင်းယဝ်ႉယႃႇပေဝႅပ်ႈၼႆၵေႃႈဢမ်ႇလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလႄႈၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉၼႆ ပေႃးမၼ်းဢမ်ႇၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ၊ ပွင်းယဝ်ႉၼႆ ပေႃးမၼ်းဢမ်ႇဝႅပ်ႈၼႆၵေႃႈတၢႆ၊ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ်လႄႈ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆ တီႈတႄႉမၼ်းၼႆၵေႃႈ ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇဝႃႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢမ်ႇၸႂ်ႈၶွင်ႁဝ်း ဢမ်ႇပဵၼ်ၶွင်ႁဝ်း၊ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းၸီႉသင်လႆႈတႄႉ မၼ်းဢမ်ႇၸႂ်ႈတူဝ်ႁဝ်း။ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်းဢၼ်ၼၼ်ႉၼႃႇ တီႈတႄႉမၼ်းဢမ်ႇၸႂ်ႈၼႃႇၼႆ။ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၶိင်ႇၶႃႈၶၢဝ်းယၢမ်းပူၼ်ႉမႃးၼႆႉၵေႃႈ ဢႃႇယုဢသၢၵ်ႈႁဝ်းၵေႃႈ ၼမ်ၵၼ်မႃးဢဝ်ၵူႈဝၼ်းဝၼ်း၊ ၼမ်ၵၼ်မႃးဢဝ်ၵူႈဝူင်ႈဝူင်ႈ၊ ၼမ်ၵၼ်မႃးဢဝ်ၵူႈပီပီ။ ပေႃးၼမ်မႃးၵေႃႈ ႁူႉဝႃႈမၼ်းထဝ်ႈၼၼ်ႉ၊ လွင်ႈတၢင်းၸရႃႇ လွင်ႈတၢင်းထဝ်ႈၵႄႇၼၼ်ႉၼႃႇ မၼ်းမႃးတဵၵ်းငႅၼ်းႁဝ်း။ ပေႃးထဝ်ႈၵႄႇမႃးယဝ်ႉၼႆၵေႃႈ လွင်ႈတၢင်းပဵၼ် လွင်ႈတၢင်းပၢႆးဢၼ်ယူႇလီၼၼ်ႉ ယေႃးၵႃႇၸႂ်လႄႈသင် ယေႃးၵႃႇသူပ်းလႄႈသင် ယေႃးၵႃႇတူဝ်လႄႈသင်ၼႆၵေႃႈ မႃးၸွမ်းဢႃႈ။ ပေႃးၸႂ်ဢမ်ႇလီၼႆၵေႃႈ ယေႃးၵႃႇၸႂ်ၵေႃႈ မႃးၸွမ်းဢႃႈ။ ပေႃးဢမ်ႇမေႃယူႇမေႃသဝ်းမေႃၵိၼ်ၼႆၵေႃႈ ယေႃးၵႃႇဢႃႇႁႃႇရတၢင်းၵိၼ်ၼၼ်ႉၼႆၵေႃႈ မႃးၸွမ်းဢႃႈ။ ပေႃးဢမ်ႇမေႃထိင်းတူဝ်ၼႆၵေႃႈ ယေႃးၵႃႇတူဝ်ၼၼ်ႉၵေႃႈ မႃးၸွမ်းဢႃႈ။ ၼၼ်ႉၵေႃႈ ဝႃႈၼၼ်လႄႈ ပေႃးႁဝ်းမေႃဝူၼ်ႉလီလီ မေႃထတ်းသၢင်လႄႈ ဢၼ်လႂ်လႆႈၵိၼ် မၼ်းဢမ်ႇမႅၼ်ႈႁဝ်းၼႆၵေႃႈ ပေႃးႁဝ်းမေႃထတ်းသၢင်ၸိူင်ႉၼၼ်ၼႆၵေႃႈ ယေႃးၵႃႇတၢင်းပဵၼ်ၼႆၵေႃႈ မၼ်းတေၵႄႇ။ ဢၼ်လႂ်ႁဝ်းၵိၼ်မႅၼ်ႈ ႁဝ်းၵိၼ်ယူႇတိၵ်းတိၵ်းၵေႃႈ မၼ်းၵေႃႈတေတုမ်ႉတိူဝ်ႉလွင်ႈပၢႆးယူႇလီႁဝ်း။ လႄႈ လွင်ႈတူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးတေႁဵတ်းလွင်ႈတၢင်းဢမ်ႇလီၼႆ ႁႂ်ႈႁဵတ်းၵႃႈၵဝ်ဝႃႈၵႃႈပဵၼ်ၼႆၼႃႇ။ ပေႃးတေႁဵတ်းလွင်ႈတၢင်းလီၼႆ ႁႂ်ႈႁၵ်ႉတူဝ်ၵူဝ်တၢႆ မၼ်းၵေႃႈဢမ်ႇသၢင်ႈထုၵ်ႇၼင်ႇၵဝ်ႇ။ ၸင်ႇဝႃႈ ပိူင်လူင်မၼ်းတႄႉၼႆၵေႃႈ လွင်ႈၸႂ်ၵေႃႈလီ လွင်ႈဢႃႇႁႃႇရတၢင်းၵိၼ်ၵေႃႈလီ လွင်ႈတူဝ်ၼၼ်ႉၵေႃႈလီၼႆ ပေႃးႁဝ်းမေႃၸႂ်ႉၼႆၵေႃႈ မၼ်းပဵၼ်ၽွၼ်းလီ၊ ပေႃးဢမ်ႇမေႃၸႂ်ႉၼႆၵေႃႈ ပဵၼ်ၽွၼ်းၸႃႉ။ တၢၼ်ႇတေၼၢၼ်းထဝ်ႈၵေႃႈထဝ်ႈဝႆး၊ တၢၼ်ႇတေၼၢၼ်းပဵၼ်ၵေႃႈၸဵဝ်းပဵၼ်၊ တၢၼ်ႇတေၼၢၼ်းတၢႆၵေႃႈၸဵဝ်းတၢႆ။ ဢၼ်ၼႆႉ ၵပ်းၵၢႆႇလူၺ်ႈလွင်ႈ ယူႇလူၺ်ႈၵႂၢမ်းပမႃႇတ၊ ယူႇလူၺ်ႈၵႂၢမ်းပမၢတ်ႈ၊ ယူႇလူၺ်ႈၵႂၢမ်း ဝူၼ်ႉၵႂႃႇၵႃႈဝႃႈၵႃႈပဵၼ်၊ ၵိၼ်ၵႂႃႇၵႃႈဝႃႈၵႃႈပဵၼ်၊ ႁဵတ်းၵႂႃႇၵႃႈဝႃႈၵႃႈပဵၼ်။ ၸႂ်ဝူၼ်ႉဢမ်ႇလီ၊ သူတ်ႉလၢတ်ႈဢမ်ႇလီ၊ တၢင်းႁဵတ်းဢမ်ႇလီ ၼၼ်ႉၼႃႇ ၶဝ်ဝႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၼၼ်ႉဝႃႈၼၼ်ႉ၊ လၢတ်ႈၵႂႃႇၵႃႈဝႃႈၵႃႈပဵၼ် ၼၼ်ႉလႄႈသင်၊ ၵိၼ်ၵႂႃႇၵႃႈဝႃႈၵႃႈပဵၼ် ၼၼ်ႉလႄႈသင်၊ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၼၼ်ႉလႄႈသင်ၼႆ မၼ်းလုၵ်ႉတီႈဝႃႈ မၼေႃးတုၸရိူၵ်ႈသၢမ်၊ ဝၸီႇတုၸရိူၵ်ႈသီႇ၊ ၵႃႇယတုၸရိူၵ်ႈသၢမ်ၼႃႇ။ တွင်းၸႂ် ဝူၼ်ႉဢမ်ႇလီ၊ သူပ်းလၢတ်ႈဢမ်ႇလီ၊ တူဝ်ႁဵတ်းဢမ်ႇလီ ၸိူဝ်းၼၼ်ႉ ဢၼ်ၼႆႉ မၼ်းသမ်ႉၶိုၼ်းပွၵ်ႈမႃးၼီႈၸႃႉႁဝ်းၶိုၼ်း။ တွင်းဝႃႈ ၵူၼ်းႁဝ်းပေႃးၸႂ်ဢမ်ႇလီ တၢင်းလၢတ်ႈဢမ်ႇလီ ၵၢၼ်ႁဵတ်းဢမ်ႇလီၼႆၵေႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ တၢၼ်ႇတေၼၢၼ်းထဝ်ႈၼႆၵေႃႈ ၸဵဝ်းထဝ်ႈၼႃႇ၊ တၢၼ်ႇတေၼၢၼ်းပဵၼ်ၼႆၵေႃႈ ၸဵဝ်းပဵၼ်ၼႃႇ၊ တၢၼ်ႇတေၼၢၼ်းတၢႆၵေႃႈ ၸဵဝ်းတၢႆၼၼ်ႉၼႃႇ။ ၵူၼ်းႁဝ်းပေႃးဝူၼ်ႉလွင်ႈဢမ်ႇလီ လၢတ်ႈလွင်ႈဢမ်ႇလီ ႁဵတ်းလွင်ႈဢမ်ႇလီ ၵိၼ်လွင်ႈဢမ်ႇလီၼႆၵေႃႈ မႃးသမ်ႉၶိုၼ်းၼႆႉ ၸၢၵ်ႈတူဝ်ၸဝ်ႈၵဝ်ႇ ၵႃႈၼႆႉ ၸၢၵ်ႈပိူၼ်ႈထႅင်ႈ ဢမ်ႇသၢင်ႇထုၵ်ႇ။ ပေႃးပိူၼ်ႈၸိူၵ်ႈပိူၼ်ႈၸင်းမႃး ပိူၼ်ႈသမ်ႉၸၢင်ႈႁဵတ်းႁၢႆႉပၼ်ႁဝ်းလႆႈ။ ႁဝ်းၵေႃႈၸၢင်ႈတၢႆဝႆးၼၼ်ႉ။ မၼ်းလုၵ်ႉတီႈၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီမႃးသဵင်ႈသဵင်ႈဢႃႈ။ တိုင်ႇၶမ်ႈတိုင်ႇၶိုၼ်းၵေႃႈ ပဵၼ်ဢၼ်လပ်းၼွၼ်း ပဵၼ်ဢၼ်ယူႇၼိမ်သဝ်းလႆႈ ပဵၼ်ဢၼ်ၵတ်းယဵၼ်သၢမ်းသႃႇလႆႈ။ ၵွပ်ႈပိူဝ်ႈသင်ဢႃႈ၊ ၵွပ်ႈပိူဝ်ႈၵႂႃႇဝူၼ်ႉလွင်ႈပိူၼ်ႈတိၵ်းတိၵ်း၊ ၵွပ်ႈပိူဝ်ႈၵႂႃႇဝူၼ်ႉလွင်ႈၶဝ်တိၵ်းတိၵ်း၊ ၵွပ်ႈပိူဝ်ႈမႃးဝူၼ်ႉလွင်ႈႁဝ်းတိၵ်းတိၵ်း၊ ၵွပ်ႈပိူဝ်ႈသမ်ႉမႃးဝူၼ်ႉလွင်ႈၵဝ်တိၵ်းတိၵ်း၊ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ပိူၼ်ႈလီလိူဝ်ၵဝ်ၼႆႉ ပိူၼ်ႈပဵင်းၵဝ်ၼႆႉ ပိူၼ်ႈတူၵ်းတႅမ်ႇလိူဝ်ၵဝ်ၼႆႉ မၼ်းလုၵ်ႉတီႈဢၼ်ၼၼ်ႉမႃး။ ပေႃးပိူၼ်ႈလီလိူဝ်ၵဝ်ၼႆ ႁဝ်းတေဢမ်ႇၶႂ်ႈၼႃႇလူဝ်ႇပိူၼ်ႈ၊ ပေႃးပိူၼ်ႈပဵင်းၵဝ်ၼႆ ၵဝ်ဢမ်ႇၶႂ်ႈပိူၼ်ႈပဵင်းၵဝ်၊ ၵဝ်ၶႂ်ႈယူႇၼိူဝ်ပိူၼ်ႈ။ ပေႃးပိူၼ်ႈတူၵ်းတႅမ်ႇလိူဝ်ၵဝ်ၼႆ ႁဝ်းဢမ်ႇၼႃႇလူဝ်ႇ သမ်ႉၶႂ်ႈတဵၵ်းငႅၼ်းပိူၼ်ႈ ဝႃႈၸိူင်ႉၼႆ။ မၼ်းလုၵ်ႉတီႈ ယွၼ်ႉပိူၼ်ႈမီးပိူၼ်ႈမီးႁဝ်း ယွၼ်ႉပိူၼ်ႈမီးၶဝ်မီးၵဝ်ၼၼ်ႉၼႃႇ တီႈတႄႉ မၼ်းလုၵ်ႉတီႈဢတ်ႉတမႃးသဵင်ႈသဵင်ႈ။ ပေႃးဝႃႈၼၼ် ပေႃးဢဝ်ၸိူဝ်းၼႆႉဢွၵ်ႇလႆႈၼႆ မၼ်းတေၵတ်းယဵၼ်ႁိုဝ်ၵေႃႈဢမ်ႇႁူႉ။ ဢၼ်ႁဝ်းဝူၼ်ႉယူႇတင်းဝၼ်းဝၼ်း ပေႃးပိူၼ်ႈလၢတ်ႈၵႂၢမ်းႁၢႆႉၵႂၢမ်းၸၢမ်း လၢတ်ႈၵႂၢမ်းၸိၵ်းၵႂၢမ်းၸွၵ်း လၢတ်ႈၵႂၢမ်းဢမ်ႇမႅၼ်ႈႁူမႃးၼႆၵေႃႈ ဢဝ်မႃးဝူၼ်ႉၵေႃႈ ပဵၼ်တၢင်းတုၵ်ႉၶၼႃႇ။ ၵႂၢမ်းဢၼ်ပိူၼ်ႈလၢတ်ႈၼႆႉ ယဝ်ႉၵႂႃႇဝႃႈ။ ၵူၺ်းၵႃႈ လွင်ႈတၢင်းလီၼႆႉ ဢၼ်ပိူၼ်ႈလၢတ်ႈႁဝ်း ပိူၼ်ႈဢုပ်ႇတေႃႇႁဝ်းၼႆႉ ႁဝ်းဢမ်ႇပေႃးၶႂ်ႈဝူၼ်ႉထိုင်။ မၼ်းလီၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼႃႇ။ ၵူၼ်းႁဝ်းႁဵတ်းလီၵၼ် ပၼ်ယူႇပၢၵ်ႇပွၵ်ႈႁဵင်ပွၵ်ႈၼၼ်ႉၼႃႇ ပိူၼ်ႈႁွင်ႉ ပိူၼ်ႈမီးၵႂၢမ်းၵဝ်ႇၵဝ်ႇ ပိူၼ်ႈဝႃႈဝႆႉ။ ႁဵတ်းလီယူႇပၢၵ်ႇပွၵ်ႈႁဵင်ပွၵ်ႈၼႆၵေႃႈ ပေႃးဢမ်ႇႁဵတ်းလီမႃးပွၵ်ႈၼိုင်ႈၼႆၵေႃႈ ပိူၼ်ႈဝႃႈပဵၼ်ၵူၼ်းဢမ်ႇလီပႅတ်ႈဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵူၼ်းႁဝ်းယၢမ်ႈႁဵတ်းမိူၵ်ႈႁဵတ်းလိူင်ႇမႃး ယၢမ်ႈမီးၸိုဝ်ႈမီးသဵင် လွင်ႈဢၼ်ႁဵတ်းမိူၵ်ႈႁဵတ်းလိူင်ႇမႃး မႃးႁဵတ်းလီၵိုင်ႇၵေႃႈ ပိူၼ်ႈၵေႃႈတိုၼ်းဝႃႈလီၼင်ႇၵဝ်ႇ။ ပေႃးတေဢဝ်ၵၢင်ၸႂ်ၵူၼ်းတင်းၼမ်ဝႃႈၼႆ မၼ်းယွမ်းသုတ်းသဵင်ႈပွၵ်ႈ။ ပေႃးတေဢဝ်ဢလူဝ်ႇသၼ်ႇတ ဢဝ်လွင်ႈတၢင်းပိူၼ်ႈ သႄႉၼႄး ယဝ်ႉၵေႃႈ ႁဵတ်းႁႂ်ႈႁဝ်းၸႂ်လမ်၊ ဢဝ်လွင်ႈတၢင်းပိူၼ်ႈယွင်ႈယေႃး ႁဵတ်းႁႂ်ႈႁဝ်းၸူမ်း။ ပေႃးတေဢဝ်လွင်ႈသဵင်ၼၼ်ႉလႄႈ မႃးပဵၼ်ဢႃႇႁႃႇရ တူဝ်ဢႃႇႁႃႇရၸႂ်ၼႆတႄႉၵေႃႈ မၼ်းၸၢင်ႈပဵၼ်ၵွင်ႈၼင်ႇၵဝ်ႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းသမ်ႉပဵၼ်ၸိူင်ႉၼၼ်ၼေႃႈ။ ပေႃးပိူၼ်ႈယွင်ႈယေႃးၼႆႉ ၵူၼ်းႁဝ်းၼႆႉ မၼ်းၸိူၵ်ႈၼႃႇ ပေႃးဝႃႈၵႂၢမ်းလီၼႆႉ။ ပေႃးဝႃႈၵႂၢမ်းဢမ်ႇလီၼႆႉ ဝႃႈၵႂၢမ်းႁၢႆႉၵႂၢမ်းၸၢမ်း ဝႃႈၵႂၢမ်းဢမ်ႇထုၵ်ႇႁူမႃးၼႆႉ ၸႂ်လမ်ၼႃႇ။ ဢဝ်လွင်ႈတၢင်းဢၼ်ပိူၼ်ႈဝႃႈ ဢမ်ႇထုၵ်ႇႁူၸဝ်ႈၵဝ်ႇယဝ်ႉၼႆႉ ဢဝ်မႃးဝူၼ်ႉပဵၼ်တၢင်းတုၵ်ႉၶ။ ဢၼ်ပိူၼ်ႈယၢမ်ႈလၢတ်ႈမႃးလီလီၼႆႉ မၼ်းလိုမ်းမူတ်းယဝ်ႉၼႃႇ။ ယူႇဢၼ်ၼႆႉ ၶဝ်ဝႃႈႁဵတ်းလီယူႇပၢၵ်ႇပွၵ်ႈႁဵင်ပွၵ်ႈၼႆၵေႃႈ လၢတ်ႈလီတေႃႇပိူၼ်ႈယူႇပၢၵ်ႇပွၵ်ႈႁဵင်ပွၵ်ႈၼႆၵေႃႈ ပေႃးႁဝ်းလၢတ်ႈလီပွၵ်ႈၼိုင်ႈၼႆၵေႃႈ ပိူၼ်ႈၵေႃႈဝႃႈႁဝ်းဢမ်ႇလီၼၼ်ႉၼႃႇ။ ႁဝ်းယၢမ်ႈလၢတ်ႈ ဢမ်ႇလီတေႃႇပိူၼ်ႈယူႇသေႇသေႇ ႁဝ်းၶႂ်ႈလၢတ်ႈလီၵိုင်ႇၵေႃႈ တႃႇၶိုၼ်းပိူၼ်ႈသမ်ႉတေၶိုၼ်းႁၼ်တၢင်းလီ ႁဝ်းၵေႃႈသမ်ႉၵႄႇၼၼ်ႉၶႃႈ။ ပေႃးဝႃႈမၼ်းၵပ်းၵၢႆႇလူၺ်ႈလွင်ႈလီ လွင်ႈဢမ်ႇလီ လွင်ႈလေႃးၵၼႆႉ မၼ်းပဵၼ်ၸိူင်ႉၼၼ် မၼ်းပိၼ်ႈၽွၼ်းလီလီၶႃႈ။ ပိူၼ်ႈယွင်ႈယေႃး ပိူၼ်ႈဢၢမ်းၼႆႉၵေႃႈ မၼ်းၸူမ်းဢေႈ၊ ပေႃးပိူၼ်ႈသႄႉၼႄးမႃးၼႆႉ မၼ်းၸႂ်လမ်ဢေႈ။ ပေႃးပိူၼ်ႈယွင်ႈဢၢမ်းမႃး တီႈတႄႉ မၼ်းပဵၼ်ယႃႈၽိတ်း မၼ်းပဵၼ်ယႃႈဝိူဝ်ႇ ဢၼ်ပိူၼ်ႈယွင်ႈဢၢမ်းႁဝ်းၼၼ်ႉ။ တီႈတႄႉဝႃႈ ဢၼ်ပိူၼ်ႈသႄႉၼႄးႁဝ်းၼႆႉ မၼ်းပဵၼ်သြႃႇသုမႃးႁဝ်းၼၼ်ႉၼႃႇ၊ ပေႃးဢဝ်ႁူတြႃးထွမ်ႇတႄႉ ဢၼ်ပိူၼ်ႈယွင်ႈဢၢမ်းၼၼ်ႉ ယႃႇပေၸူမ်းဝႃႈ ၼၼ်ႉၼႃႇ ပဵၼ်ယႃႈၽိတ်း ပဵၼ်ယႃႈၵွင်ႉလူင်ၼၼ်ႉ။ မၢင်ပွၵ်ႈ မၼ်းယွင်ႈဢၢမ်းတၢင်းၼႃႈဝႆႉၼႃႇ၊ တၢင်းလင်ၼႆႉ မၼ်းတေဝႃႈႁိုဝ်ၵေႃႈ ဢမ်ႇႁူႉ။ တၢင်းၼႃႈ ပိူၼ်ႈတေဝႃႈလီဢႃႈ၊ တၢင်းလင်မႃးၼႆႉ ပိူၼ်ႈတေၶၢႆၸိုဝ်ႈၶၢႆသဵင် ႁဝ်းၸိုဝ်ႈႁဝ်းၵေႃႈ ဢမ်ႇႁူႉၼႃႇ။ ၵူၼ်းႁဝ်းၼႆႉ ပေႃးလဵဝ် ၼႂ်းလေႃးၵဝႃႈၼႆႉ မၼ်းပဵၼ်ၸိူင်ႉၼၼ်။ ဢၼ်ပိူၼ်ႈဝႃႈႁဝ်းလီလီၼႆႉ ၵူၺ်းၵႃႈ မၼ်းသမ်ႉဝႆႉၸႂ်ႁင် မၼ်းပဵၼ်ဢၵျၢင်ႉ။ မၼ်းၸႂ်ႈတီႈႁဝ်းၵေႃႉလဵဝ်ၵူၺ်း၊ လၢႆလၢႆၵေႃႉၵေႃႈ မၼ်းတိုၼ်းပဵၼ်ၵူၼ်းၸိူင်ႉၼႆဢႃႈၼႆႉ၊ ဢၼ်ၼႆႉ မၼ်းပဵၼ်ဢၵျၢင်ႉၶွင်မၼ်းယဝ်ႉ။ ပေႃးႁဝ်းဢဝ်ႁူတြႃးထွမ်ႇ ဢဝ်မၢၵ်ႇတႃတြႃးတူၺ်းၼႆၵေႃႈ ၸွင်ႇဝႃႈ လွင်ႈတၢင်းဢၼ်ယွင်ႈဢၢမ်းၼၼ်ႉၼႆႉ သင်ဝႃႈ ဢပျတ်ႈမၼ်း ဢမ်ႇႁၼ်ၼမ် မၼ်းႁၼ်ၵဵဝ်ႇသေတႃႉၼႆၵေႃႈ မၼ်းၼၢၼ်းႁၢႆၼႃႇဝႃႈ။ ဢၼ်ပိူၼ်ႈယွင်ႈဢၢမ်းမၼ်းၼၼ်ႉ ၵွပ်ႈပိူဝ်ႈမၼ်းတိတ်းဝႆႉ လွင်ႈတၢင်း ဢၼ်ပိူၼ်ႈယွင်ႈဢၢမ်းၼၼ်ႉလႄႈ ၵွပ်ႈပိူဝ်ႈၶႂ်ႈလႆႈသဵင်ဢၼ်တီႈပိူၼ်ႈယွင်ႈဢၢမ်း ဢၼ်ပိူၼ်ႈဝႃႈလီသေႇသေႇလႄႈ ဢၼ်လီတႄႉၼႆႉ မၼ်းမိူၼ်ၼင်ႇ ၼမ်ႉဢွႆႈၼမ်ႉတၢၼ် မၼ်းမိူၼ်ၼမ်ႉၽိုင်ႈၼၼ်ႉၼႃႇ။ ၵႂၢမ်းတႆးပိူၼ်ႈဝႃႈဝႆႉ ပၢၵ်ႇဝၢၼ်ၵူၼ်ႈသူမ်ႈၼၼ်ႉၼႃႇ။ သွင်ၼႃႈႁၢမ်ႈပဵၼ်ပိူင် တၢင်းလင်ႁၢမ်ႈပဵၼ်ပိူင်ၼၼ်ႉၼႃႇ။ ဝေႇလႃႇပေႃးႁဝ်းဢမ်ႇႁူႉတၼ်းမၼ်းၼႆ မိူၼ်ၼင်ႇမူတ်ႉၼၼ်ႉၼႃႇ။ မၼ်းၵေႃႈႁႃၸိမ်းၼမ်ႉၽိုင်ႈၼႆသင် ၵေႃႈၵိၼ်ၵိူဝ်ဝၢၼ်ၼႆသင် မၼ်းၵေႃႈၵၢၼ်းၶဝ်ႈၵႂႃႇ မိူဝ်ႈမၼ်းယင်းတိုၵ်ႉၶႂ်ႈၵိၼ်တႄႉၵေႃႈ မၼ်းပႆႇႁူႉၼႃႇ။ မၼ်းၵေႃႈၵၢၼ်းၵိၼ်ၼႆႉ ၵေႃႈလႆႈထိုင်မၼ်းဢိမ်ႇမႃးၼႆႉ မၼ်းၸၢင်ႈပွၵ်ႈၶိုၼ်းဢဝ်ၼႃႇ။ ၵွပ်ႈပိူဝ်ႈမၼ်းၵၢၼ်းၵႂႃႇၼႆႉ မၼ်းပဵၼ်ၼမ်ႉၼဵဝ်ၼမ်ႉယၢင်ဢဝ်လူး မၼ်းပွၵ်ႈၶိုၼ်းလႆႈ ၵႃႈလႆႈတၢႆယွၼ်ႉၼမ်ႉၽိုင်ႈ ၵႃႈလႆႈတၢႆယွၼ်ႉၼမ်ႉတၢၼ်ၼၼ်ႉၼႃႇ။ ဢၼ်မၼ်းတိတ်းပျေႃႇတိတ်းမူၼ်ႈ တိတ်းဢၼ်ပိူၼ်ႈယွင်ႈဢၢမ်း တိတ်းဢၼ်သဵင်လီ သဵင်လီထွမ်ႇၼႆႉ မၼ်းမိူၼ်ၼင်ႇ ဢပျတ်ႈတၢင်းၽိတ်းမၼ်း ၵႄႇသေတႃႉၼႆၵေႃႈ မၼ်းၼၢၼ်းႁၢႆဝႃႈ။ ၵွပ်ႈပိူဝ်ႈႁဝ်းတိတ်းဢၼ်ၼႆႉမႃးႁိုင်ဢႃႈ ၵူၼ်းႁဝ်းၵေႃႈ ၶႂ်ႈထွမ်ႇဢၼ်သဵင်လီ ဢၼ်ပိူၼ်ႈသႄႉပိူၼ်ႈဝႃႈပိူၼ်ႈၼႄးၼႆႉ ဢမ်ႇၶႂ်ႈထွမ်ႇ။ တူဝ်ၸဝ်ႈၵဝ်ႇႁဵတ်းမၢၼ်ႇမႅၼ်ႈၼႆႉ မၼ်းဢမ်ႇႁူႉ၊ တူဝ်ၸဝ်ႈၵဝ်ႇႁဵတ်းၽိတ်းႁဵတ်းထုၵ်ႇတႄႉ ဢမ်ႇႁူႉ၊ ၶႂ်ႈပိူၼ်ႈလၢတ်ႈလီတိၵ်းတိၵ်းဢႃႈ။ ဢၼ်ၼႆႉ ဢပျတ်ႈမၼ်းၼႆႉ ၵႄႇသေတႃႉၼႆၵေႃႈ မၼ်းၼၢၼ်းႁၢႆၼႃႇဝႃႈ။ မၼ်းတိတ်းၸပ်းၵပ်းဝႆႉမႃးယူႇ ၶၢဝ်းယၢမ်းၼိုင်ႈၼၼ်ႉၼႃႇ။ ထိုင်ၵႃႈၸူဝ်ႈမၼ်းတေႁူႉတူဝ်ၵေႃႈ ၵၢၼ်းဢွၵ်ႇလႆႈဢႃႈၼႃႇ။ ထိုင်တေႁူႉတူဝ်မၼ်းၼႆႉ မၼ်းမိူၼ်ၼၼ်ဝႃႈ ဢၼ်တိတ်းပျေႃႇတိတ်းမူၼ်ႈတိတ်းသိူဝ်း တိတ်းလွင်ႈသဵင် ဢၼ်ပိူၼ်ႈယွင်ႈဢၢမ်းၼၼ်ႉ ပဵၼ်ၼၼ်ဝႃႈ။ ၵႃႈၼႆႉ တုၵ်ႉၶ ဢၼ်ပိူၼ်ႈသႄႉပိူၼ်ႈၼႄး ဢၼ်ပိူၼ်ႈၶႂ်ႈဝႃႈႁဝ်းၼၼ်ႉၼႆၵေႃႈ ပဵၼ်ႁိုဝ်လႃႇ။ ဢပျတ်ႈမၼ်းၼႆႉ ၼမ်ယူႇဢႃႈ၊ ၵူၺ်းၵႃႈ မၼ်းႁၢႆဝႆးဝႃႈ။ ၵူၼ်းႁဝ်းၼႆႉ ပေႃးၸႂ်လမ် ပိူၼ်ႈဝႃႈ တေႃးသၸရိတ်ႈၼႃႇ၊ ပဵၼ်ၵူၼ်းၶီၸႂ်လမ် ပဵၼ်ၵူၼ်းတေႃးသယႂ်ႇ။ ပေႃးႁၼ်မၼ်း မႅၼ်ႈႁူမႅၼ်ႈတႃမႃး ၶႂ်ႈလၢတ်ႈၼႆတိၵ်းၼၼ်ႉၼႃႇ။ မၼ်းဝႃႈတီႈၼၼ်ႈၵေႃႈ မၼ်းယဝ်ႉတီႈၼၼ်ႈၵူၺ်းၼႆ ၼႂ်းႁွင်ႈဝႃႈ ဢပျတ်ႈတႄႉ ပေႃးမႃးဝူၼ်ႉၶုၵ်းၸႂ်လႆႈမိူဝ်ႈလႂ်ၵေႃႈ ဢၢပ်ႈမိူၼ်ၼင်ႇတီႈဢမ်ႇပၼ်ၶႂၢင်ႉလႆႈဢႃႈ။ ပေႃးမႃးထွမ်ႇတူၺ်းၵႂၢမ်းလၢတ်ႈၵႂၢမ်းၸႃမၼ်း တီႈမၼ်းယၢမ်ႈလၢတ်ႈၼၼ်ႉ ထိုင်ဝၼ်းမိူဝ်ႈၽုၵ်ႈမႃးၼႆႉ မၼ်းၵေႃႈသမ်ႉၶိုၼ်းလၢတ်ႈလီၵူၺ်းၼင်ႇၵဝ်ႇ။ ပေႃႇယူႇယူႇ ပေႃႇပဵၼ်ၵမ်းပဵၼ်ပွၵ်ႈ မၼ်းသမ်ႉပဵၼ်ပုၼ်ႈတႃႇ ဢၼ်မၼ်းမေႃလၢတ်ႈမေႃဝႃႈၼၼ်ႉၼႆႉ မၼ်းသမ်ႉပဵၼ်ပုၼ်ႈတႃႇတေဝႃႈႁဝ်းတိၵ်းတိၵ်းၵူၺ်းႁႃႉၼႆ ပေႃးမႃးဝူၼ်ႉထတ်းသၢင်တူၺ်း မၼ်းသမ်ႉပဵၼ်ဢၵျၢင်ႉမၼ်းယဝ်ႉၼႆ တီႈပိူၼ်ႈၵေႃႈမၼ်းဝႃႈ တၢင်းၼွၵ်ႈၵေႃႈမၼ်းဝႃႈ တၢင်းၼႂ်းၵေႃႈမၼ်းဝႃႈ ၼႂ်းႁိူၼ်းၵေႃႈမၼ်းဝႃႈ ပီႈၼွင်ႉၵေႃႈမၼ်းဝႃႈ ၵွပ်ႈပိူဝ်ႈမၼ်းပဵၼ်ဢၵျၢင်ႉမၼ်းယဝ်ႉ။ ၵူၺ်းၵႃႈမၼ်းလၢတ်ႈယဝ်ႉၵေႃႈယဝ်ႉၵႂႃႇ ဢေႃႈ ဢၼ်ၼႆႉမၼ်းပဵၼ်ဢၵျၢင်ႉမၼ်း။ ၵူၺ်းၵႃႈမၼ်းတေယဝ်ႉၵႂႃႇဝႃႈ မၼ်းတေဝၢင်းၵႂႃႇႁင်းမၼ်းၼႃႇ ၵူၺ်းၵႃႈႁဝ်းဢမ်ႇဝၢင်းၼႃႇ။ ဢၼ်ၼႆႉဢႃႈ ပဵၼ်တုၵ်ႉၶဝႃႈ။ တီႈပႄႉမၼ်းယဝ်ႉၵေႃႈယဝ်ႉၵႂႃႇ ႁၢႆၵေႃႈႁၢႆၵႂႃႇ။ ပေႃးဢဝ်ႁူတြႃးဝႃႈၼႆတႄႉၵေႃႈ မၼ်းတေႁဵတ်းႁႂ်ႈႁဝ်းမီးလွင်ႈတၢင်းဢိၼ်ႇတရေႇ မီးလွင်ႈတၢင်းဝူၼ်ႉၶူၼ်ႉၶႆႈတူဝ်ၸဝ်ႈၵဝ်ႇ။ ဢေႃႈ ထုၵ်ႇလီႁဵတ်းၸိူင်ႉလႃႇ။ မၼ်းယုပ်ႈယွမ်းၵႂႃႇၸိူင်ႉႁိုဝ်။ ၵွပ်ႈပိူဝ်ႈမၼ်းမီးလွင်ႈတၢင်းယုပ်ႈယွမ်းၼၼ်ႉၼႃႇ ပိူၼ်ႈၸင်ႇတေလႆႈဝႃႈႁဝ်း။ ပေႃးမၼ်းမီးလွင်ႈတၢင်းယုပ်ႈယွမ်းၼႆ ပိူၼ်ႈၵေႃႈတေဢမ်ႇဝႃႈႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈမၼ်းမီးလွင်ႈတၢင်းယုပ်ႈယွမ်းၼၼ်ႉလႄႈ ပိူၼ်ႈၸင်ႇတေလၢတ်ႈႁဝ်း ႁဝ်းၵေႃႈဢဝ်ၼႆႉသႂ်ႇဢူၵ်းသႂ်ႇၸႂ်ၵေႃႈ ၼႆႉၵေႃႈပဵၼ်တြႃးၵႂႃႇ။ ပေႃးၼႂ်းလေႃးၵဝႃႈၼႆၼႆႉ မၼ်းမီးမိူဝ်ႈၵတ်းမိူဝ်ႈယဵၼ်ဢႃႈ။ ၸၢမ်ႇမိူဝ်းၸၢမ်ႇၵဝ် ၵဝ်ၸၢမ်ႇမိူဝ်း မိူဝ်းပဵၼ်ယၢၼ်ႇသူႇၵဝ် ၵဝ်ပဵၼ်ယၢၼ်ႇသူႇမိူဝ်း ပဵၼ်ၸိူင်ႉၼႆၵႂႃႇ။ တၢင်းလင်ပူၼ်ႉမႃးၵေႃႈ ၵုမ်ႇၵႂႃႇပဵၼ်ယၢၼ်ႇသူႇၵၼ်။ ၵိူတ်ႇမႃးၼႂ်းပၸ်ႉၸုပၼ်ႇၼႆႉၼႆႉ သမ်ႉတေႁဵတ်းယၢၼ်ႇ သမ်ႉတေၵေႃႇသၢင်ႈယၢၼ်ႇသူႇထႅင်ႈ။ တၢင်းၼႃႈၼၼ်ႉၼႆႉၵေႃႈ သမ်ႉတေမီးယၢၼ်ႇသူႇထႅင်ႈ မၼ်းမီးမိူဝ်ႈၵတ်းယဵၼ်ၼႆႉ ပွၵ်ႈဝႃႈ ယူႇလၢႆၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈၼၼ်ႉ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီတေႃႇပိူၼ်ႈဝႃႈ။ ပိူၼ်ႈၶႂ်ႈငေႃးၵေႃႈငေႃးၼႆ ႁဝ်းလူဝ်ႇသိုဝ်ႈတေႃႇပိူၼ်ႈဝႃႈ။ ပိူၼ်ႈၶႂ်ႈထီႇၵေႃႈထီႇၼႆ ႁဝ်းလူဝ်ႇပၼ်တိၵ်းတိၵ်းဝႃႈ။ ႁၢႆႉဢမ်ႇပေႉလီဝႃႈ ငေႃးဢမ်ႇပေႉသိုဝ်ႈဝႃႈ ထီႇဢမ်ႇပေႉဢၼ်ႁဝ်းပၼ်ပိူၼ်ႈဝႃႈ။ ဢၼ်ၼႆႉလၢႆးတိုၵ်းတေႃးၼႂ်းသႃႇသၼႃႇပုတ်ႉထႁဝ်းၼႆႉ ဢဝ်ၼႆႉတိုၵ်းတေႃးဝႃႈ။ ဢမ်ႇၸႂ်ႈပိူၼ်ႈႁၢႆႉမႃးၼႆၵေႃႈ ႁဝ်းႁၢႆႉတေႃႇ၊ ပိူၼ်ႈၵူတ်ႉမႃးၼႆၵေႃႈ ႁဝ်းၵူတ်ႉတေႃႇ။ ပိူၼ်ႈထီႇမႃးၼႆၵေႃႈ ႁဝ်းထီႇတေႃႇၼႆတႄႉ မၼ်းမီးမိူဝ်ႈၵတ်းယဵၼ်ၼႆႉ ပေႃးမၼ်းပဵၼ်ယၢၼ်ႇသူႇၵၼ်တိၵ်းတိၵ်းဢႃႈ။ လၢႆးတိုၵ်းတေႃးပုတ်ႉထၵမ်ႇၽႃႇပဵၼ်ၸဝ်ႈၼႆႉ ႁဝ်းဢမ်ႇပဵၼ်ၼၼ်ၼႃႇ မၼ်းသၢၼ်ၶတ်းဢႃႈ။ ပိူၼ်ႈငေႃးၵေႃႈ ႁဝ်းလူဝ်ႇသိုဝ်ႈၼၼ်ၼႃႇ။ ပိူၼ်ႈႁၢႆႉၵိူဝ်ႁဝ်းလူဝ်ႇလီၼၼ်ႉၼႃႇ။ မဵဝ်းဢၼ်ၵူၼ်းႁၢႆႉၼႆႉ သမ်ႉဢဝ်လွင်ႈတၢင်းလီၼႆႉ လၢတ်ႈတေႃႇၶဝ်ဢႃႈ။ လၢႆးတိုၼ်းတေႃး ၽြႃးပဵၼ်ၸဝ်ႈႁဝ်းၼႆႉ မဵဝ်းဢၼ်ၵူၼ်းငေႃး ၵူၼ်းသိုဝ်ႈၼၼ်ႉၼႆႉ သမ်ႉဢဝ်လွင်ႈတၢင်းသိုဝ်ႈၼၼ်ႉ ဢဝ်လွင်ႈတၢင်းသိုဝ်ႈၼၼ်ႉ ႁဵတ်းလၢတ်ႈတေႃႇၶဝ်ဢႃႈ၊ ဢဝ်လွင်ႈတၢင်းသိုဝ်ႈၼၼ်ႉ တိုၵ်းတေႃးတေႃႇၶဝ်ဢႃႈ။ လွင်ႈဢၼ်ပိူၼ်ႈထီႇၼၼ်ႉၼႆႉ သမ်ႉဢဝ်လွင်ႈတၢင်းဢၼ်ႁဝ်းမေႃယိုၼ်ႈပၼ်ၼၼ်ႉ ပၼ်တိၵ်းတိၵ်းၵႂႃႇ။ ၵမ်းလိုၼ်းသုတ်းမႃးၵေႃႈ ႁၢႆႉမၼ်းပႄႉလီ ငေႃးမၼ်းပႄႉသိုဝ်ႈ ထီႇၵေႃႈမၼ်းပႄႉ ႁဝ်းပၼ်တိၵ်းတိၵ်းဢႃႈ။ ပေႃးႁဝ်းပၼ်ၵေႃႈ ၵႃႈမၼ်းၵေႃႈ ၵႄႇၵေႃႈၼမ်ၵေႃႈ မၼ်းတေမေႃပၼ်မႃး မၼ်းၵေႃႈတေယႃႇလႆႈလႃးလႃးဝႃႈ ၵဝ်မိူဝ်းမိူဝ်ႈလႂ် ပိူၼ်ႈပၼ်ၵဝ်တိၵ်းတိၵ်းလႃႈ ၵဝ်ၼႆႉ ပေႃးဢမ်ႇမီးသင်တွၼ်ႈပိူၼ်ႈတႄႉ မၼ်းၸႂ်ႈယဝ်ႉဝႃႈ။ ၶီၸိင်းမၼ်းၵေႃႈ ၼႆမႃးၼင်ႇၵဝ်ႇဢၼ်ၼၼ်ႉ။ ဢၼ်ၼႆႉ လၢႆးတိုၵ်းတေႃး ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းၵေႃႈယၢမ်ႈမီးမိူဝ်ႈ ပုတ်ႉထၶမ်းၽြႃးပဵၼ်ၸဝ်ႈ ပဵၼ်ၶုၼ်ဢုပ်ႉ ၼႂ်းၸုမ်ႇပူႇတိပဵၼ်ၼၼ်ႉ ပဵၼ်ၶုၼ်မိူင်း။ ၵွပ်ႈပိူဝ်ႈမၼ်းယူႇၼႂ်းထမ်းတြႃး ၶုၼ်မိူင်း 10 ပိူင်ၼႆလႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈႁၵ်ႉ၊ ဢမ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းမႆႈႁွၼ်ႉ၊ ဢမ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းယူႇယၢပ်ႇ၊ မေႃဢီးလူ မေႃႁၵ်ႉ၊ ပိူၼ်ႈႁွင်ႉဝႃႈ ၸဝ်ႈယူႇႁူဝ်ၼႆႉ မေႃႁၵ်ႉဢီးလူပိူၼ်ႈ။ ၸဝ်ႈယူႇႁူဝ်ၼႆႉပဵၼ် မေႃဢီးလူပိူၼ်ႈ။ ယဝ်ႉၵေႃႈ ၸဝ်ႈတၢင်ႇႁူဝ်ၼႆႉ ႁႂ်ႈတဵၵ်းတဵင်ပိူၼ်ႈၼႆႉ မၼ်းၵေႃႈမီးၼႃႇ။ ၸဝ်ႈၵူၼ်း ၶုၼ်ဝၢၼ်ႈၶုၼ်မိူင်းၼႆႉ မၼ်းမိူၼ်ၵၼ်ၼေႃႈ။ မၼ်းၵေႃႈဢဝ်လွင်ႈတၢင်းလီ သိုဝ်ႉဢဝ်ၸႂ်ၵူၼ်းၼၼ်ႉၼႃႇ။ ၼၼ်ႉလႄႈ ၶႃႈဝၢၼ်ႈၵူၼ်းမိူင်း တေယူႇမူၼ်ႈယူႇပျေႃႇ တေလႆႈထၢင်ႇႁၢင်ႈႁဵတ်းသၢင်ႈသၢင်ႈ ထၢင်ႇႁဵတ်းႁဵတ်း ထၢင်ႇႁၢင်ႈလႆႈႁဵတ်းလီလီ ထၢင်ႇႁၢင်ႈလႆႈယူႇလီလီ ထၢင်ႇႁၢင်ႈလႆႈၵတ်းၵတ်းယဵၼ်ယဵၼ်။ မီးၵူၼ်းလပ်ႉၵူၼ်းၸူၼ် မီးၵူၼ်းႁၢႆႉတီႈလႂ်ၼႆၵေႃႈ ၵႂႃႇၵႅတ်ႇၶႄႁႂ်ႈပၼ်။ ဢၼ်ပိူၼ်ႈယုၵ်ႉယွမ်းၵႂႃႇ ႁွင်ႉဝႃႈ ၼမ်ႉထူမ်ႈလႄႈသင် ႁိူၼ်းမႆႈလႄႈသင် ပီၼႆႉ ၼမ်ႉထူမ်ႈၶဝ်ႈလႄႈသင် မၢၵ်ႇဢီႈသင် မၼ်းတဵမ်ထူၼ်ႈလႄႈသင်ၼႆၵေႃႈ ပေႃးဝႃႈပဵၼ်မဵဝ်းၶုၼ်မိူင်းလီၼႆၵေႃႈ ယင်းလူဝ်ႇၵႂႃႇၸွႆႈပိူၼ်ႈဝႃႈ။ ထုၵ်ႇလီၵဵပ်းၶွၼ်ႇၵေႃႈ ဢမ်ႇၵဵပ်းဢဝ်ဝႃႈ။ ပေႃးမႃးတူၺ်းၼႆ ပီၼႆႉၼႆႉ ၶဝ်ႈဢမ်ႇပေႃးလႆႈၶဝ်ႈၼမ်မႃးလူး ၼမ်ႉထူမ်ႈၶဝ်ႈ တၢၼ်ႇတေၵဵပ်းၶွၼ်ႇၵေႃႈ ဢမ်ႇၵဵပ်းပႅတ်ႈဢဝ်ဝႃႈ။ ၶဝ်ႈပီၼႆႉ မၼ်းဢမ်ႇဢွၵ်ႇလီၼႆၵေႃႈ တၢၼ်ႇတေၵဵပ်းၼမ်ၵေႃႈ ၵဵပ်းၵႄႇဝႃႈ။ ပေႃးမႃးတူၺ်းလႄႈ ၶဝ်တေႃႈတႄႉ ပေႃးယူႇပေႃးၵိၼ်ၵေႃႈ ဢမ်ႇၵဵပ်းၼင်ႇၵဝ်ႇဝႃႈ။ မဵဝ်းၶုၼ်လီၼႆႉ ပဵၼ်ၸိူင်ႉၼၼ်ဝႃႈ။ ပေႃးပိူၼ်ႈတုၵ်ႉၶလမ်းပၢၵ်ႇၶၢၼ်ၸႂ်ၼႆၵေႃႈ မေႃၸွႆႈလိူဝ်ပိူၼ်ႈ မေႃဢီးလူပိူၼ်ႈ။ လွင်ႈၵူၼ်းတႅမ်ႇတေႃႇထိုင်ၵူၼ်းသုင်ၼၼ်ႉ ၵူၼ်းၵႃႉၵူၼ်းၶၢႆ ၵူၼ်းပၢႆႈမၢၵ်ႈမီး ၵူၼ်းႁဵတ်းႁႆႈႁဵတ်းသူၼ်ၼႆႉ မၼ်းမီးတႃႇတေႁႄႉႁပ်ႉတပ်ႉ လွင်ႈလၢၵ်ႈၼၢၵ်ႈလူး။ ပေႃးၶုၼ်မိူင်းႁူႉၼႆ ႁၢမ်ႈၵႂႃႇၵႅတ်ႇၶႄႁႄႉပၼ်ၼေႃႈ။ ပဵၼ်ပေႃႈၵႃႉပေႃႈသင်ဢႃႈ ၸိူဝ်းၼႆႉ ပဵၼ်ၵူၼ်းႁဵတ်းႁႆႈႁဵတ်းသူၼ်ႁဵတ်းၼႃး ၼႆႉၵေႃႈ ၵႂႃႇဢဝ်ႁူမ်ႇလူမ်ႈပၼ်ဝႃႈ ၼင်ႇၼႆလႄႈ ၸဝ်ႈႁႆႈၸဝ်ႈၼႃးၸဝ်ႈသူၼ်ၼၼ်ႉ ပေႃးတေယူႇၵတ်းၵတ်းယဵၼ်ယဵၼ်ၵႂႃႇ ၸႂ်သၢမ်းသႃႇၵႂႃႇၼၼ်ႉ ဢၼ်လႂ်မၼ်းတဵမ်ထူၼ်ႈၼႆၵေႃႈ သမ်ႉၸွႆႈပၼ်ထႅင်ႈဝႃႈ ယူႇၸွမ်းတြႃး 10 ပိူင်ဝႃႈ ၼႆႉ ပၢၼ်ၽြႃးပဵၼ်ၸဝ်ႈ ပဵၼ်ၼေႃႇဢလွင်းၼႆႉၵေႃႈ ႁဵတ်းမႃး ဢမ်ႇႁူႉၵႃႈႁိုဝ်ယဝ်ႉ။ မဵဝ်းၶုၼ်မိူင်း မိူင်းလႂ်လႄႈမၼ်းမိူၵ်ႈ မိူင်းလႂ်လႄႈမၼ်းႁၢႆႉၼႆၵေႃႈ ဢဝ်လွင်ႈတၢင်းလီ တိုၵ်းတေႃး တီႈတီႈၼၼ်ႉၼႃႇ တေႃႇထိုင်ၶုၼ်မိူင်းၼၼ်ႉၵေႃႈ ၵႃႈလႆႈယွမ်းၼႆလႄႈ ယွမ်းႁဵတ်းလွင်ႈတၢင်းလီၸွမ်း။ ၶုၼ်မိူင်းဢၼ်မီးသိၼ်မီးထမ်းၼႆၵေႃႈ မၼ်းၵေႃႈဢဝ်လွင်ႈတၢင်းမီးသိၼ်မီးထမ်းၼၼ်ႉ မိူဝ်းလၢတ်ႈၼႄဢုပ်ႇၼႄ တေႃႇထိုင်ၶုၼ်မိူင်း မိူင်းၼၼ်ႉၼႆႉ ပေႃးမီးသိၼ်မီးထမ်းၵႂႃႇ ပေႃးမေႃလူႇမေႃတၢၼ်း မေႃပၼ် မေႃဢီးလူ ၶႃႈဝၢၼ်ႈၵူၼ်းမိူင်းၼႆၵေႃႈ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈႁဝ်းဝႃႈ။ ပေႃးၶုၼ်မိူင်းလီ ဢၼ်ဝႃႈၼၼ်ႉ ၽႃႉၽူၼ်ၵေႃႈတူၵ်းမၢၼ်ႇဝႃႈ၊ မိူဝ်ႈၶၢဝ်းၽူၼ်ၵေႃႈၽူၼ်ဝႃႈ၊ မိူဝ်ႈၶၢဝ်းလႅတ်ႇၵေႃႈလႅတ်ႇဝႃႈ၊ မိူဝ်ႈၶၢဝ်းၵတ်းၵေႃႈၵတ်းဝႃႈ။ ပေႃးဝႃႈၽႃႉၽူၼ်မၢၼ်ႇယဝ်ႉၼႆၸိုင် ပိူၼ်ႈႁဵတ်းသင်ၵေႃႈ ပိူၼ်ႈတေတူၺ်းၸွမ်း သၽႃႇဝၽိင်ႈထုင်းၼၼ်ႉၼႃႇ။ ၼႂ်းၶၢဝ်းလႂ်ယၢမ်းလႂ် ထုၵ်ႇလီပုၵ်ႇဢၼ်လႂ် ၶၢဝ်းၽူၼ် ၽူၼ်ၵေႃႈမႃးမၢၼ်ႇ။ ပေႃးၽူၼ်မႃးယဝ်ႉၼႆ ပိူၼ်ႈသမ်ႉတေဢဝ်ၼမ်ႉၶဝ်ႈၼႃးမိူဝ်ႈလႂ်၊ သမ်ႉတေဝၢၼ်ႇၵႃႈမိူဝ်ႈလႂ်၊ သမ်ႉတေပုၵ်ႇၶဝ်ႈမိူဝ်ႈလႂ်၊ သမ်ႉတေဝၢၼ်ႇမိူဝ်ႈလႂ်။ ပေႃးဝႃႈၶုၼ်မိူင်းလီၼႆၵေႃႈ ၶႃႈဝၢၼ်ႈၵူၼ်းမိူင်းၵေႃႈၵတ်းယဵၼ်ဝႃႈ။ လွင်ႈသၽႃႇဝယႃႇတီႇဢုတုၼႆၵေႃႈ မၼ်းၽဵင်ႇပဵင်းဝႃႈ မၼ်းၶၢႆႉယၢႆႈဝႃႈ။ မၼ်းၵပ်းၵၢႆႇပဵၼ်ၶုၼ်မိူင်းၼင်ႇၵဝ်ႇဝႃႈၼႃႇ။ ပေႃးၶုၼ်မိူင်းလီၼႆႉ ၶဝ်ႈၵေႃႈလီ၊ ၵူၼ်းႁဵတ်းၵႃႉႁဵတ်းၶၢႆၵေႃႈလီ၊ ဢၼ်လႂ်ၵေႃႈတဵမ်တဵမ်ထူၼ်ႈထူၼ်ႈ၊ ၽူၼ်ၵေႃႈတူၵ်းမၢၼ်ႇ လႅတ်ႇၵေႃႈဢွၵ်ႇမၢၼ်ႇ၊ ၶၢဝ်းၽူၼ်ၵေႃႈၽူၼ် ၶၢဝ်းၵတ်းၵေႃႈၵတ်း ၶၢဝ်းမႆႈၵေႃႈမႆႈၼႆႉ။ ပေႃးၶၢဝ်းမႆႈမႃးၼႆႉ ပိူၼ်ႈသမ်ႉတေႁဵတ်းသင် မၼ်းၵေႃႈမီးဢၼ်ၼႃႈတီႈပႆၼႃႈ။ ၶၢဝ်းမႆႈယူႇ လႅတ်ႇဢွၵ်ႇၵုင်ႇလိူင်ႇ ၵမ်းၵိုင်ႉၵၢင်ႉ ၽူၼ်တူၵ်းမႃးၼႆႉၵေႃႈ မၼ်းၵႂႃႇယႃႉလွင်ႈၵၢၼ်ပိူၼ်ႈၼၼ်ႉၼႃႇ။ ပေႃးမိူဝ်ႈထိုင်ၶိင်ႇၶႃႈၶၢဝ်းယၢမ်းၽူၼ်ၼႆၵေႃႈ မုင်ႈမွင်းၵႃႈႁိုဝ်ၵေႃႈ သမ်ႉဢမ်ႇမႃး၊ ဢမ်ႇၸႂ်ႈၶၢဝ်းမၼ်းၵေႃႈတူၵ်း၊ ထိုင်ၶၢဝ်းလီတူၵ်း သမ်ႉဢမ်ႇတူၵ်းၼႆၵေႃႈ ဢၼ်ၼႆႉ ယွၼ်ႉပိူဝ်ႈသင်လႃႇ။ တေႁဵတ်းသင်ၵေႃႈ မၼ်းဢမ်ႇၸၢင်ႈဝႃႈၼႃႇ ၵမ်းၼႆႉ။ မၢင်ၵေႃႉၼႆႉ ၼႄႁဵတ်းၼႃးၸဝ်ႉၸဝ်ႉ ၼႄဝၢၼ်ႇၸဝ်ႉၸဝ်ႉ ၽူၼ်သမ်ႉဢမ်ႇတူၵ်း ၽူၼ်ၵေႃႈသုမ်းပႅတ်ႈယဝ်ႉၼႃႇ။ ၵမ်းၼႆႉ ပေႃးထိုင်ၶိင်ႇမိူဝ်ႈၸမ်တေပၢတ်ႇမႃးၼႆႉ ၽူၼ်ယင်းတူၵ်းတႄႉတူၵ်းၼႃႇ တူၵ်းတေႃႇထိုင်ၼမ်ႉပေႃးထူမ်ႈၶဝ်ႈ ပေႃးၼၼ်ၵေႃႈ ၶဝ်ႈဢမ်ႇၸၢင်ႈဢဝ် ႁဵတ်းႁႂ်ႈၶဝ်ႈၵႃႈ ႁဵတ်းႁႂ်ႈဢလၢင်းၼၼ်ႉသုမ်းၼႃႇ။ ၵွပ်ႈပိူဝ်ႈသင်လႃႇ မၼ်းလုၵ်ႉတီႈၶုၼ်မိူင်းမႃးၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈသၽႃႇဝၽိင်ႈထုင်းၼႆႉ မၼ်းဢမ်ႇမိူၼ်ၵဝ်ႇ။ ၶၢဝ်းယၢမ်းတူၵ်းၵေႃႈဢမ်ႇတူၵ်း၊ ၶၢဝ်းယၢမ်းလႅတ်ႇၵေႃႈဢမ်ႇလႅတ်ႇ၊ ၶၢဝ်းယၢမ်းၽူၼ်ၵေႃႈဢမ်ႇၽူၼ်၊ ၶၢဝ်းယၢမ်းၵတ်းၵေႃႈဢမ်ႇၵတ်းတႄႉၼႆ။ ပိူၼ်ႈႁဵတ်းပုၵ်ႇသွမ်ႈသင်လႄႈသင် ၸႂ်ၵူၼ်းၼႆႉၵေႃႈ မၼ်းၵေႃႈပိူင်ႈၵႂႃႇၸွမ်းယႃႇတီႇဢုတုဢႃႈ။ ၸႂ်ၵူၼ်းၼႆႉၵေႃႈ ဢမ်ႇၵတ်းယဵၼ်လႆႈဝႃႈ။ မၼ်းလုၵ်ႉတီႈလႂ်မႃးၼႆ လုၵ်ႉတီႈၽူႈၼမ်းမႃးဝႃႈ၊ လုၵ်ႉတီႈၶုၼ်မႃးၼင်ႇၵဝ်ႇဝႃႈ။ လုၵ်ႉတီႈၶုၼ်မိူင်းမႃးၼင်ႇၵဝ်ႇဢၼ်ၼႆႉ။ ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ လႃႈလီႈလၢတ်ႈဢဝ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းမီးသႃႇသၼႃႇသၢင်ႈသေ ပုတ်ႉထု ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉပဵၼ်ၼေႃႇဢလွင်း ပဵၼ်ၶုၼ်မိူင်း ၼႂ်းမိူင်းပႃႇရႃႇၼသီႇယူႇၼၼ်ႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈယူႇၼႂ်းတြႃးထမ်း 10 ပိူင်ၼၼ်ႉလႄႈ မၼ်းၸဝ်ႈၵေႃႈ ၵႂႃႇလႄႇၵူႈဝၢၼ်ႈၵူႈမိူင်း မိူၼ်ႁဝ်းဝႃႈ ၵႂႃႇႁဵတ်းၵူၼ်းယူဝ်းယူဝ်းၵႂႃႇၼၼ်ႉၼႃႇ၊ ၵူၼ်းထမ်ႇမတႃႇၵႂႃႇၼၼ်ႉၼႃႇ၊ ၸဝ်ႈႁဵတ်းၶုၼ်ၼႆလႄႈ ၵႂႃႇဢႅဝ်ႇၸိူင်ႉၼၼ် ႁဵတ်းမိူၼ်ၵူၼ်းယူဝ်းယူဝ်းၵႂႃႇလႄႈ ၼႂ်းမိူင်းမၼ်းၸဝ်ႈၼႆႉ မၼ်းၵႆယၢဝ်းမွၵ်ႈၵိူဝ်ႇၵေႃႈ မၼ်းၵႂႃႇၸွပ်ႇတူၺ်းဝႃႈ ၼႂ်းဝၢၼ်ႈၼႆႉလႄႈသင် ဢိူင်ႇၼႆႉလႄႈသင် မိူင်းၼႆႉလႄႈသင် တီႈၼႆႈ မၼ်းၸဝ်ႈလႆႈဢုပ်ႉႁူဝ်ၼၼ်ႉ ၵႂႃႇတူၺ်းဢၼ်လႂ်ၵေႃႈ ပဵၼ်ဢၼ်လီ တဵမ်တဵမ်ထူၼ်ႈထူၼ်ႈ ယူႇၵူႈၸိူဝ်ႉၵူႈလွင်ႈၵူႈဢၼ်ဝႃႈ။ ၵွပ်ႈပိူဝ်ႈၶုၼ်မိူင်းလီၼႆႉ ၸိူင်ႉၼႆၵေႃႈမီးဝႃႈ။ မၼ်းၵႂႃႇထၢမ်ၼႆႉ ဢၼ်ပိူၼ်ႈဝႃႈမၼ်းလီၼႆႉ မၼ်းမီးဝႃႈ ပိူၼ်ႈလႅၼ်ၵေႃႈယဝ်ႉၼႆဝႃႈ။ မၼ်းၵေႃႈပွမ်တူဝ်လႄႈ ၵႂႃႇထၢမ်မၼ်းၼႃႇ။ ၵမ်းၼႆႉၵႂႃႇႁွတ်ႈထိုင်တီႈပႃႇ ယင်းမီးၸဝ်ႈယသေႉဝႃႈ။ ၸဝ်ႈယသေႉၵေႃႈ ယူႇၼႂ်းထိူၼ်ႇၼႂ်းပႃႇလႄႈ ၸဝ်ႈယသေႉၼႆႉ မၼ်းလႆႈဢၽိၺ်ႇၺၢၼ်ႇၼႃႇ မၼ်းႁူႉလူး လႆႈၼၵ်ႉၶတ်ႉ လႆႈဢၽိၺ်ႇၺၢၼ်ႇ။ တေႃႈၼင်ႇ မၢၵ်ႇမႆႉႁုင်းၼႆႉ ယင်းဝၢၼ်ဝႃႈ။ မၢၵ်ႇမႆႉႁုင်းၼၼ်ႉ တူၺ်းဢဝ်မိူဝ်ႈလဵဝ် မၼ်းတေၵႂႃႇဝၢၼ်တီႈလႂ်လႃႇ။ မၢၵ်ႇမႆႉႁုင်း မၢၵ်ႇမႆႉယွင်ႇၼၼ်ႉ သူမ်ႈသူမ်ႈၽၢတ်ႇၽၢတ်ႇ မၼ်းၵိၼ်လႆႈဝႃႈ။ ပေႃးၶုၼ်မိူင်းလီၼႆႉ မၢၵ်ႇမႆႉႁုင်း မၢၵ်ႇမႆႉယွင်ႇၵေႃႈ ယင်းၵိၼ်လႆႈဝႃႈ၊ ဝၢၼ်ၵေႃႈဝၢၼ်ဝႃႈ။ ၵေႃႈၼႆ ၸဝ်ႈယသေႉၼၼ်ႉ ၸင်ႇၼႆၵႂႃႇၵဵပ်းဢဝ် မၢၵ်ႇမႆႉႁုင်းဢၼ်ၼႆႉမႃးပၼ်။ မၼ်းၵေႃႈဢမ်ႇဝႃႈၼႃႇ ဝႃႈမၼ်းပဵၼ်ၶုၼ်မိူင်းတႄႉၵေႃႈ ပေႃးမႃးၸိမ်းတူၺ်းၼႆႉ မၼ်းၸဵမ်ဝၢၼ်ၼႃႇ၊ ပေႃးဢမ်ႇမီးဢၢႆၽၢတ်ႇ ပေႃးဢမ်ႇမီးဢၢႆသူမ်ႈၵေႃႈ မၼ်းၸင်ႇလႆႈထၢမ်ဝႃႈ ၸဝ်ႈယသေႉ ဢၼ်ၼႆႉမၼ်းပဵၼ်သင်ၼႆ ၼႆဝႃႈ။ မၼ်းပဵၼ်မၢၵ်ႇမႆႉႁုင်း ၼႆဝႃႈ။ မၢၵ်ႇမႆႉႁုင်းၼႆႉ ဝၢၼ်တၢၼ်ႇၼႆႉၵၼ်ႁႃႉ ၼႆဝႃႈ။ ပေႃးမိူဝ်ႈလႂ်လႆႈၶုၼ်မိူင်း ယူႇၸွမ်းတြႃးၼႆတႄႉၵေႃႈ ၵပ်းၵၢႆႇလူၺ်ႈလွင်ႈ မၢၵ်ႇမႆႉမၢၵ်ႇတွၵ်ႇ ၵပ်းၵၢႆႇလူၺ်ႈလွင်ႈ ပုၵ်ႇသွမ်ႈၸိူဝ်းၼႆႉၵေႃႈ ပဵၼ်ဢၼ်တဵမ်တဵမ်ထူၼ်ႈထူၼ်ႈ။ ယွၼ်ႉပိူဝ်ႈဝႃႈ ၶုၼ်မိူင်းၼႆႉ မၼ်းယူႇၸွမ်းတြႃးၼႆႉ မၢၵ်ႇမႆႉႁုင်းၼၼ်ႉၼႆႉၵေႃႈ ဝၢၼ် ယွၼ်ႉပိူဝ်ႈၶုၼ်မျၢတ်ႈလႄႈ မၼ်းပဵၼ် ၼႆဝႃႈၼႃႇ။ မၼ်းၵေႃႈဝႃႈၼႃႇ ဝႃႈမၼ်းပဵၼ်ၶုၼ်တႄႉ။ ၵမ်းၼႆႉ မၼ်းၶႂ်ႈၸၢမ်းတူၺ်းဝႃႈ ၵမ်းၼႆႉ မၼ်းသမ်ႉပွၵ်ႈၶိုၼ်းမႃးလႄႈ သမ်ႉမႃးႁဵတ်းလွင်ႈမိူၵ်ႈၶႃႈဝႃႈ ၵမ်းၼႆႉ မႃးၸၢမ်းတူၺ်းၼင်ႇၵဝ်ႇ မၼ်းၵေႃႈဢမ်ႇမီးၸေႇတၼႃႇ ၶႂ်ႈႁဵတ်းၼၼ်ႉၼင်ႇၵဝ်ႇ။ ၵမ်းၼႆႉ မၼ်းၸွမ်းတြႃးၼႃႇ။ ပေႃးမၼ်းၸွမ်းတြႃးယဝ်ႉၼႆတႄႉၵေႃႈ ပေႃးၵႂႃႇတၢင်းလႂ်ၵေႃႈ ပိူၼ်ႈ ၵႂႃႇထၢမ်ဝၢၼ်ႈၼႆႉ ၶွင်ၼႆႉၵေႃႈ ပိူၼ်ႈပွင်ႉ ပိူၼ်ႈထႃႈ ပိူၼ်ႈလႃႇၼၼ်ႉၼႃႇ။ ၵွပ်ႈပိူဝ်ႈၶုၼ်မိူင်းႁဝ်းၼႆႉ မၼ်းလီ၊ ႁဝ်းႁဵတ်းသင် ႁဝ်းၵႂႃႇတၢင်းလႂ် ႁဝ်းႁဵတ်းသင်ၵေႃႈ မၼ်းတဵမ်တဵမ်ထူၼ်ႈထူၼ်ႈ၊ ၼႂ်းႁေႃၼႂ်းႁိူၼ်းႁဝ်းၵေႃႈ ဢမ်ႇတဵမ်ထူၼ်ႈ၊ လုၵ်ႈဢွၼ်ႇထုၵ်ႇတီ ဢမ်ႇႁၢႆႉၵေႃႈႁၢႆႉ၊ ႁဵတ်းဢၼ်လႂ်ၵေႃႈ မၼ်းဢမ်ႇမိူၼ်ၸႂ်၊ ထုၵ်ႇတီလႆႈၼမ်ၵေႃႈလႆႈၵႄႇ၊ မၢင်ပွၵ်ႈၵေႃႈ သုမ်းမႃးလၢင်း ဝႃႈၸိူင်ႉၼႆ။ ယွၼ်ႉပိူဝ်ႈၶုၼ်မိူင်းဢမ်ႇလီလႄႈ မၼ်းပဵၼ်ဝႃႈ။ ၵမ်းၼႆႉၵေႃႈ မၼ်းၸင်ႇတေၵႂႃႇႁွတ်ႈတီႈၸဝ်ႈယသေႉၶိုၼ်းဝႃႈ။ ၸဝ်ႈယသေႉၵေႃႈ သမ်ႉၶိုၼ်းတေဢဝ်မၢၵ်ႇၼၼ်ႉမႃးပၼ်မၼ်းၵိၼ်ၶိုၼ်းဝႃႈ။ တႄႉတႄႉ ပေႃးထိုင်မၼ်းမႃးၵိၼ်ၼႆႉ မၼ်းၽၢတ်ႇမၼ်းသူမ်ႈၼႃႇဝႃႈ မၢၵ်ႇမႆႉႁုင်းၼၼ်ႉ။ ဢလူဝ်း ႁဵတ်းသင်မိူဝ်ႈၼၼ်ႉၼႆႉ မၼ်းၸဵမ်းမႃးၸဵမ်း မိူဝ်ႈလဵဝ်ၼႆႉ သမ်ႉၽၢတ်ႇဝႃႈၽၢတ်ႇ သူမ်ႈဝႃႈသူမ်ႈ ဢေႈ ယွၼ်ႉပိူဝ်ႈသင် ၶုၼ်မိူင်းဢမ်ႇၸွမ်းတြႃးလႄႈပဵၼ် ၼႆဝႃႈ။ ၵေႃႈၼႆၼႆႉ ၼေႃႇလွင်းၸဝ်ႈၼႆႉ ၸင်ႇလႆႈယုမ်ႇဝႃႈ ဢေႃႈ ပဵၼ်တႄႉၼေႃႈ ၼႆ။ ၵွပ်ႈပိူဝ်ႈၶႃႈၶႂ်ႈယုမ်ႇဝႃႈ ပေႃးႁဵတ်းလီၼႆ လႆႈလီၼႆ ဢၼ်ၶႃႈႁဵတ်းၼႆႉ ၸွင်ႇမၼ်းပဵၼ်လီတႄႉႁႃႉ ႁိုဝ်ဝႃႈပိူၼ်ႈၵူဝ်ဢႃႇၼႃႇၶုၼ်ၼႆႉ ပိူၼ်ႈဝႃႈၶႃႈလီၵူၺ်းႁႃႉ တီႈတႄႉၼႆႉ ၶႃႈပွင်ႇၸႂ်ယဝ်ႉၼႆ။ ဢၼ်ၶႃႈမႃးထၢမ်ၼႆႉၵေႃႈ ၶႃႈၼႆႉပဵၼ်ၶုၼ် မိူင်းပႃႇရႃႇၼသီႇၼႆႉ မၼ်းၸင်ႇတေၶိုၼ်းမွၵ်ႇၸဝ်ႈယသေႉၶိုၼ်းဝႃႈ တွၼ်ႈၼႆႉၵႂႃႇ ၶႃႈတေပွၵ်ႈၵႂႃႇႁဵတ်းလွင်ႈတၢင်း ၵၢၼ်တၢင်းလီ ဢၼ်တီႈၶႃႈလႆႈႁဵတ်းဝႆႉၼၼ်ႉၵေႃႈ ၶႃႈၶိုၼ်းတေသိုပ်ႇႁဵတ်းၵႂႃႇ ၵွပ်ႈပိူဝ်ႈၶႃႈၵႆႉၸၢမ်းတူၺ်းဝႃႈ လွင်ႈႁဝ်းႁဵတ်းၶုၼ်လီၼႆႉ ၸွင်ႇမၼ်းပဵၼ်ၽွၼ်းလီတႃႇပိူၼ်ႈယူႇႁႃႉၼႆ ယွၼ်ႉပိူဝ်ႈဝႃႈၶႂ်ႈၸၢမ်းတူၺ်းလႄႈ မၼ်းၵေႃႈႁဵတ်းၵူၺ်းၼင်ႇၵဝ်ႇ၊ မၼ်းၵေႃႈဢမ်ႇမီးၸေႇတၼႃႇ ၶႂ်ႈႁဵတ်းၶုၼ်မိူၵ်ႈၶုၼ်လီၼႆႉ ဢမ်ႇမီးၼင်ႇၵဝ်ႇ။ ပေႃးၶိုၼ်းမႃးႁဵတ်းၶုၼ်လီယူႇၸွမ်းတြႃးၼႆၵေႃႈ မၼ်းၵေႃႈၵတ်းယဵၼ်ၵႂႃႇ။ ဢၼ်ၼႆႉႁဝ်းဝႃႈ မီးသႃႇသၼသၢၵ်ႈသေႇ။ ၵေႃႈၼႆ ထၢင်ႇၸဝ်ႈၼၼ်ႉၵေႃႈမီးဝႃႈၼႆ၊ ထၢင်ႇၸဝ်ႈၼၼ်ႉၵေႃႈ ၼႂ်းၶုၼ်မိူင်း ၵေႃႈၼႆ ၶဝ်ယူႇယူႇ ၶဝ်မႃးၺႃးၵၼ်တီႈၵၢင်တၢင်းဝႃႈ။ ပေႃးမႃးၺႃးၵၼ်တီႈၵၢင်တၢင်း ၵူၼ်းႁေႃႈလေႃႉၶုၼ်မိူင်းၼၼ်ႉ ပေႃးမႃးတူၺ်းၼႆႉ ၶုၼ်မိူင်းၼႆႉၼႆႉ ဢသၢၵ်ႈၽႂ်ၼမ် ပႃႇရမီႇၽႂ်ယႂ်ႇ ထၢမ်ၵႂႃႇထၢမ်မႃး ဢသၢၵ်ႈၵေႃႈၶႂ်ႈပဵင်းၵၼ်၊ ၼႃႈလိၼ်မိူင်းဢၼ်လႂ်ဢုပ်ႉၵေႃႈမိူၼ်ၵၼ်၊ ပႃႇရမီႇၵေႃႈၶႂ်ႈပဵင်းၵၼ်။ ၵေႃႈလႄႈ သမ်ႉမီးၶေႃႈထၢမ်ဝႃႈ ဢၼ်ၶုၼ်မိူင်း ဢုပ်ႉဝၢၼ်ႈဢုပ်ႉမိူင်းၼႆႉ သမ်ႉဢုပ်ႉၸိူင်ႉႁိုဝ်ၼႆဝႃႈ။ ၶုၼ်မိူင်းၼၼ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ယဵၼ်ႇယႄႈၼင်ႇၵဝ်ႇဝႃႈၼၼ်၊ ဢမ်ႇမီးၵူၼ်းလၵ်ႉၵူၼ်းၸူၼ်မႃး ၶုၼ်တင်းမိူင်းတႄႉ။ ၼေႃႇ လွင်းၸဝ်ႈႁဝ်းၸင်ႇလႆႈထၢမ်ဝႃႈ ဢၼ်ၸဝ်ႈဢုပ်ႉဝၢၼ်ႈဢုပ်ႉမိူင်းၼႆႉ ၸဝ်ႈဢဝ်သင်ဢုပ်ႉၼႆဝႃႈ။ ပေႃးပိူၼ်ႈႁၢႆႉၵေႃႈ လူဝ်ႇႁၢႆႉ၊ ပေႃးပိူၼ်ႈႁၢႆႉမႃးၵေႃႈ ႁဝ်းလူဝ်ႇႁၢႆႉဝႃႈ၊ ပေႃးပိူၼ်ႈငေႃးမႃးၵေႃႈ ႁဝ်းလူဝ်ႇငေႃးဝႃႈ၊ ပေႃးပိူၼ်ႈထီႇမႃးၵေႃႈ ႁဝ်းလူဝ်ႇထီႇဝႃႈ။ ဢဝ်လွင်ႈႁၢႆႉ မိူၼ်ၼင်ႇ ၵူၼ်းမိူၼ်ၼင်ႇ ၵႂႃႇလၵ်ႉၵႂႃႇၸူၼ်ပိူၼ်ႈလႆႈသင် ၵႂႃႇၶႃႈသၢၵ်ႈပိူၼ်ႈတၢႆလႆႈသင်ၼႆၵေႃႈ မၼ်းၵႂႃႇၶႃႈပိူၼ်ႈတၢႆၵေႃႈ မၼ်းၵေႃႈတေလႆႈတၢႆ။ ပေႃးၵႂႃႇလၵ်ႉၵႂႃႇၸူၼ်ပိူၼ်ႈၼႆၵေႃႈ တတ်းၶႅၼ်တတ်းမိုဝ်း တိုၼ်းလၵ်ႉတိုၼ်းၸူၼ်ၼႆ တိုၼ်းၶႃႈႁႅမ်ၼႆၵေႃႈ မၼ်းၵေႃႈႁဵတ်းမိူၼ်ၸိူင်ႉၼၼ်ၼႃႇဝႃႈ။ မၼ်းႁႅမ်ပိူၼ်ႈၵေႃႈ ႁႅမ်မၼ်းၼၼ်ႉၼႃႇ။ ဢဝ်လွင်ႈတၢင်းဢၼ်မၼ်းမိူၵ်ႈလိူင်ႈၼၼ်ႉလႄႈ သမ်ႉၶိုၼ်းဢဝ်လွင်ႈတၢင်းမိူၵ်ႈလိူင်ႈၼၼ်ႉလႄႈ တႅပ်းတတ်းလႄႈ ၵူၼ်းၼႆႉၼႆႉ ဢမ်ႇႁၵ်ႉလၵ်ႉႁၵ်ႉၸူၼ်ၵၼ်ဝႃႈ။ ၵူၼ်းၼႂ်းမိူင်းမၼ်းၼႃႇ ဢမ်ႇႁတ်းၶႃႈႁတ်းႁႅမ်ၵၼ်ဝႃႈ၊ ဢမ်ႇႁတ်းဝႃႈၵႂၢမ်းပႅတ်ႉၵႂၢမ်းလႅၼ်ၵၼ်ဝႃႈ၊ ဢမ်ႇႁတ်းယႃႉၵဝ်းၽူဝ်ၵဝ်းမေးၵၼ်ဝႃႈ၊ ဢမ်ႇႁတ်းၵိၼ်လဝ်ႈမဝ်းယႃႈဝႃႈ။ ၵွပ်ႈပိူဝ်ႈမၼ်းဢဝ်လွင်ႈတၢင်း မဵဝ်းဝႃႈၵူၼ်း ၸိူၵ်ႈၶႃႈၸိူၵ်ႈႁႅမ်ပိူၼ်ႈၼႆၵေႃႈ မၼ်းၵေႃႈသမ်ႉၶိုၼ်းပၼ်တၢမ်ႇ လူဝ်ႇၶႃႈႁႅမ်မၼ်းၼၼ်ႉၼႃႇ။ ပေႃးဝႃႈမၼ်းၸိူၵ်ႈလၵ်ႉပိူၼ်ႈၼႆၵေႃႈ ၶူဝ်းၶွင်ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ဢၼ်တီႈမၼ်းမီးၼႆႉ တဵင်းဢဝ်သဵင်ႈသဵင်ႈၼၼ်ႉၼႃႇ။ ပေႃးမၼ်းၸိူၵ်ႈဝႃႈၵႂၢမ်းပႅတ်ႉၵႂၢမ်းလႅၼ်ပိူၼ်ႈၼႆၵေႃႈ ဢဝ်လွင်ႈတၢင်း ဝႃႇတၵႂၢမ်းပႅတ်ႉၵႂၢမ်းလႅၼ်ၼၼ်ႉ သမ်ႉၶိုၼ်း သႂ်ႇပၼ်မၼ်းၶိုၼ်းၼၼ်ႉၼႃႇ။ ပေႃးမၼ်းၸိူၵ်ႈယႃႉၵဝ်းၽူဝ်ၵဝ်းမေးပိူၼ်ႈၼႆၵေႃႈ ဢဝ်လွင်ႈတၢင်းမိူၵ်ႈဢၼ်မၼ်းႁဵတ်းၼၼ်ႉၼႃႇ သမ်ႉၶိုၼ်း တွပ်ႇတႅၼ်းမၼ်းၶိုၼ်းၼႃႇ။ ပေႃးမၼ်းၸိူၵ်ႈၵိၼ်ယႃႈၵိၼ်လဝ်ႈမဝ်းၽိၼ်ႇၸိူင်ႉၼႆၵေႃႈ ဢဝ်လွင်ႈဢၼ်ၼႆႉ လွင်ႈႁၢႆႉဢၼ်ၼႆႉ ႁဵတ်းပၼ်ၶိုၼ်း၊ ဢဝ်လွင်ႈႁၢႆႉ သမ်ႉၶိုၼ်းတဵၵ်းတေႃးၶိုၼ်းလွင်ႈႁၢႆႉၼၼ်ႉၼႃႇ။ ပေႃးမၼ်းႁၢႆႉမႃးၵေႃႈ ႁၢႆႉတေႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းၶႃႈၼႆႉ မၼ်းဢမ်ႇမီးၽႂ်ႁတ်း ႁဵတ်းမိူၵ်ႈႁဵတ်းလိူင်ႈဝႃႈ၊ မၼ်းဢမ်ႇမီးၽႂ်ႁတ်း တေႃႇတၢၼ်ႈ ပျႃႉသၼ်ႇတႃႉလႄႈၼႃႇ။ ၵွပ်ႈပိူဝ်ႈဝႃႈ ပေႃးႁဵတ်းတႄႉၵေႃႈ ၺႃးတႄႉၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆၵေႃႈ ၼေႃႇလွင်းၽြႃးပဵၼ်ၸဝ်ႈႁဝ်းၵေႃႈ ႁူႉဝႃႈ ပေႃးၸိူင်ႉၼၼ်တႄႉ မိူဝ်းလူဝ်ႇဝႄႈပၼ်ၶဝ်ၼႆဝႃႈ၊ သဵၼ်ႈတၢင်းႁဝ်းၼႆႉ မိူဝ်းတေလႆႈလူင်းပၼ်ၼႆ မၼ်းၵေႃႈလႆႈလူင်းပၼ်။ မၼ်းၵေႃႈထၢမ်ဝႃႈ ယွၼ်ႉပိူဝ်ႈသင်လႆႈလူင်းပၼ်ၼႆဝႃႈ၊ ယွၼ်ႉပိူဝ်ႈသင်မၼ်းတေလႆႈလူင်းပၼ်။ ၵွပ်ႈပိူဝ်ႈၶုၼ်မိူင်းၼေႃႇလွင်းၸဝ်ႈႁဝ်းၼႆႉ မၼ်းဢမ်ႇဢဝ်လၢႆး မၼ်းဢမ်ႇဢဝ်လၢႆးၸၢမ်းတိုၵ်းတေႃးဝႃႈ၊ ပေႃးပိူၼ်ႈႁၢႆႉမႃးၼႆၵေႃႈ လူဝ်ႇလီပၼ်ပိူၼ်ႈတိၵ်းတိၵ်းၼႃႇ၊ ဢဝ်လွင်ႈလီပေႉလွင်ႈႁၢႆႉၼၼ်ႉၼႃႇ။ ဢဝ်လွင်ႈလီပေႉလွင်ႈႁၢႆႉဝႃႈ၊ ဢဝ်လွင်ႈသိုဝ်ႈပေႉလွင်ႈငေႃးဝႃႈ၊ ဢဝ်လွင်ႈယိုၼ်ႈပၼ်ၼႆႉ ပေႉလွင်ႈထီႇဝႃႈ၊ ၸွင်ႇဝႃႈႁၢႆႉမၼ်းပေႉလီ ငေႃးမၼ်းပေႉသိုဝ်ႈ၊ ထီႇၼၼ်ႉမၼ်းပေႉႁဝ်းပၼ်တိၵ်းတိၵ်း။ ပေႃးပိူၼ်ႈၶႃႈဢႃႇယုဢသၢၵ်ႈသၢႆၸႂ်ၼႆၵေႃႈ မၼ်းၵေႃႈဢမ်ႇၵိုင်ႉၵၢင်ႉၶႃႈမၼ်းတိူဝ်ႉၼင်ႇၵဝ်ႇ။ ထုၵ်ႇလီဢဝ်သႂ်ႇထွင်ႇ ဢဝ်သႂ်ႇတီႈၼၼ်ႈၼၼ်ႉၼႃႇ။ ထုၵ်ႇလီပၼ်တၢမ်ႇ ယူႇႁိုင်ဢိတ်းၼိုင်ႈႁႃႉသင် ယူႇ 10 ပီ 20 ပီ 30 ပီႁႃႉသင် ပၼ်ဢူဝ်းၵၢတ်ႇၼၼ်ႉၼႃႇ။ ပေႃးမၼ်းလၵ်ႉပိူၼ်ႈၼႆၵေႃႈ မၼ်းၸႂ်ႈဝႃႈလူဝ်ႇတတ်းၶႅၼ် တတ်းတိၼ်တတ်းမိုဝ်းမၼ်း။ သင်ဝႃႈမၼ်းလၵ်ႉပိူၼ်ႈၼႆၵေႃႈ ဢဝ်ငိုၼ်းတီႈမၼ်းလၵ်ႉပိူၼ်ႈၼႆႉ မၼ်းတေလႆႈမႃးပၼ် တေလႆႈမႃးသၢႆႈၶိုၼ်း ထိုင်တီႈတတ်းတိၼ်တတ်းမိုဝ်းၼၼ်ႉၼႃႇ။ တၢမ်ႇမၼ်း မၼ်းလၵ်ႉၼၼ်ႉၼႆႉ တေလႆႈပၼ် တၢမ်ႇတူၵ်းၶွၵ်ႈလၢႆပီ မၼ်းထိုင်တီႈတတ်းဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၼၼ်ႉၵႃႈ။ ဢၼ်မၼ်းၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈၼႆၵေႃႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းၽိတ်းဢၼ်လႂ် တေလႆႈယေႃႇၵေႃႈယေႃႇပၼ်ပိူၼ်ႈၼႆ ႁႂ်ႈပိူၼ်ႈပေႃးလႆႈထွမ်ႇၵႂႃႇၼၼ်ႉလႄႈ။ ၶိုဝ်းမၼ်းပေႃးဢမ်ႇမီးယၢၼ်ႇသူႇဝႃႈၼၼ်ၼႃႇ ထုၵ်ႇလီပၼ်တၢမ်ႇ တူၵ်းထွင်ႇတူၵ်းသင်ၵေႃႈပၼ်ၼႆ ၵွပ်ႈပိူဝ်ႈဢဝ်လွင်ႈလီ တိုၵ်းတေႃးလွင်ႈဢမ်ႇလီၼၼ်ႉၼႃႇ။ ပေႃးဝႃႈမၼ်းဝႃႈၵမ်းပႅတ်ႉၵမ်းလႅၼ်ပိူၼ်ႈၼႆၵေႃႈ မၼ်းဝႃႈၵမ်းပႅတ်ႉၵမ်းလႅၼ်ပိူၼ်ႈၼႆ ႁဵတ်းႁႂ်ႈပိူၼ်ႈလူႉပိူၼ်ႈသုမ်းမႃး ႁဵတ်းႁႂ်ႈပိူၼ်ႈလႆႈတုမ်ႉတိူဝ်ႉၵၼ်ၼႆ မၼ်းၵေႃႈသၢင်ႈလၢင်းၼၼ်ႉၼႃႇ။ ပိူၼ်ႈလႆႈလူႉလႆႈသုမ်းငိုၼ်းၵႂႃႇၵႃႈႁိုဝ် ၼႆၵေႃႈ သမ်ႉၶိုၼ်းလူတ်ႇသၢႆတႅၼ်းၶိုၼ်းၵၼ်ၼၼ်ႉ ဢၼ်တီႈမၼ်းလႆႈၵႂႃႇပႅတ်ႉၵႂႃႇလႅၼ်ပိူၼ်ႈၼၼ်ႉ ငိုၼ်းတီႈမၼ်းလႆႈမႃးလူၺ်ႈ ၵႂႃႇပႅတ်ႉၵႂႃႇလႅၼ်ပိူၼ်ႈၼႆၵေႃႈ မၼ်းၵေႃႈၵႃႈတေလႆႈသၢႆပၼ်ပိူၼ်ႈဝႃႈ။ ၵွပ်ႈပိူဝ်ႈမၼ်းၵႂႃႇလႅၼ်ငိုၼ်းပိူၼ်ႈ မၼ်းထိုင်တီႈဝႃႈ တုမ်ႉတိူဝ်ႉတူဝ်ၸဝ်ႈၵဝ်ႇ မၼ်းထိုင်တီႈဢဝ်ဢသၢၵ်ႈတၢႆၼၼ်ႉၼႃႇ။ ပေႃးမၼ်းၵႂႃႇၵႃႉယႃႈၵႃႉၽိၼ်ႇ ၵႃႉလွင်ႈဢၼ်ဢမ်ႇလီ ဢၼ်ဢမ်ႇငၢမ်းၼၼ်ႉၼႆၵေႃႈ လွင်ႈဢၼ်မၼ်းၵႃႉငိုၼ်း ဢၼ်မၼ်းမၢၼ်ႇမႅၼ်ႈ မၼ်းပဵၼ်မိတ်ႉသႃႇဢႃႇၸီႇဝၼၼ်ႉၼႆၵေႃႈ သမ်ႉၶိုၼ်းတဵင်းဢဝ် ၼင်ႇႁိုဝ်လႄႈ မၼ်းတေဢမ်ႇႁဵတ်းထၢင်ႇ တေပၼ်တၢမ်ႇ တတ်းတိၼ်တတ်းမိုဝ်းဝႃႈ တေပၼ်တၢမ်ႇ ၶႃႈပႅတ်ႈ ၶႃႈထိုင်တိုင်းၸိူဝ်ႉတိုင်းၶိူဝ်းဝႃႈ ၸိူင်ႉၼႆ ဢမ်ႇႁဵတ်းၼၼ်ႉၼႃႇ။ ပေႃးၶုၼ်မိူင်းၼွၵ်ႈလွင်ႈႁဝ်းၼႆႉ ၵွပ်ႈပိူဝ်ႈဢဝ်လွင်ႈတၢင်းလီ ပေႉလွင်ႈတၢင်းႁၢႆႉၼႆႉ ၵွပ်ႈပိူဝ်ႈၼၼ်ၼႃႇ ၶုၼ်ၼေႃႇဢရေႃးႁဝ်းၼႆႉၶႃႈ ၸင်ႇလႆႈမီးပႃႇရမီႇတဵမ်ထူၼ်ႈ ၵွပ်ႈပိူဝ်ႈမၼ်းမီးယၢၼ်ႇသူႇ ယွၼ်ႉပိူဝ်ႈၼၼ်လႄႈ မၼ်းသမ်ႉမျၢတ်ႈလိူဝ်သေဢၼ်ၶုၼ်ဢၼ်ဝႃႈမႃးမိူဝ်ႈၸဝ်ႉလႄႈ ၵွပ်ႈပိူဝ်ႈၼၼ်လႄႈ ၶုၼ်ၼၼ်ႉၼႆႉ တေလႆႈဝႄႈတၢင်း တေလႆႈလူင်းပၼ်ဝႃႈ။ ဝၢႆးသေၼၼ်ႉမႃးၼႆႉၵေႃႈ မၼ်းသမ်ႉၶိုၼ်းသွၼ်ၶိုၼ်းၶုၼ်ၼၼ်ႉၼႆလႄႈ လႆႈယူႇၸွမ်းတြႃး ယူႇၸွမ်းတြႃး 10 ပိူင် ယႃႇပေဢဝ်လွင်ႈႁၢႆႉလႄႈ ၶိုၼ်းတေႃးၶိုၼ်းလွင်ႈႁၢႆႉ၊ ယႃႇပေဢဝ်လွင်ႈငေႃးလႄႈ တေႃးၶိုၼ်းလွင်ႈငေႃး၊ ယႃႇပေဢဝ်လွင်ႈထီႇလႄႈ တိုၵ်းတေႃးလွင်ႈထီႇ၊ ယႃႇပေဢဝ်လွင်ႈႁၢႆႉလႄႈ ႁၢႆႉတေႃးတိုၵ်းၵၼ်။ မၼ်းႁၢႆႉၵေႃႈ ႁဝ်းလူဝ်ႇလီတိၵ်းတိၵ်းၵူၺ်းၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ ႁၢႆႉၼႆႉ မၼ်းပႄႉလီ။ ထိုင်တီႈၼၼ်ႉမႃးၼႆၵေႃႈ မၼ်းၵေႃႈထွမ်ႇဢဝ် ၶေႃႈသင်ႇၵႂၢမ်းသွၼ်ၼေႃႇ ဢလွင်းႁဝ်းၼႆႉ ႁဵတ်းၸွမ်းတြႃးၵႂႃႇ။ ၼႆႉၵေႃႈ ပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ လႆႈႁဵတ်းဝႆႉဢွၼ်တၢင်းၼႆယဝ်ႉလႄႈ ၸွင်ႇတေဢဝ်တြႃး တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ ၵွပ်ႈပိူဝ်ႈမၼ်းၵွင်ႉၵၢႆႇၵၼ်ၼႆလႄႈ သဵင်ဢၼ်ပိူၼ်ႈလႆႈသႄႉလႆႈၼႆႉႁဝ်းလႄႈသင် ပိူၼ်ႈလႆႈယွင်ႈဢၢမ်းႁဝ်းၼၼ်ႉလႄႈသင် ၼႆႉၵေႃႈ ပေႃးႁဝ်းမေႃဝူၼ်ႉထတ်းသၢင်ယူႇလီလီၼႆၵေႃႈ ပေႃးၸွမ်းမၼ်းၵႂႃႇၼႆၵေႃႈ ပဵၼ်လေႃးၵပႅတ်ႈ။ ပေႃးႁဝ်းပဵၼ်ၵူၼ်းႁဵတ်းတြႃးၼိုင်ႈၵေႃႉၼႆတႄႉ ႁဝ်းလူဝ်ႇဢဝ်ၺၢၼ်ႇပိၺ်ႇၺႃႇႁဝ်းထတ်းသၢင်တူၺ်းလီလီ။ ပိူၼ်ႈယွင်ႈဢၢမ်းၵႃႈႁိုဝ်ၼႆၵေႃႈ ႁဝ်းလူဝ်ႇတိုၼ်ႇႁူႉတူဝ်ဝႆႉသေႇသေႇဝႃႈ ဢၼ်ပိူၼ်ႈယွင်ႈဢၢမ်းႁဝ်းၼၼ်ႉ ၵိုင်ႇတၢၼ်ႇပိူၼ်ႈယွင်ႈဢၢမ်းႁဝ်းယူႇႁႃႉ။ ႁဝ်းလူဝ်ႇႁဵတ်းမၢၼ်ႇမၢၼ်ႇၵႂႃႇႁင်းႁဝ်းၵူၺ်း၊ ၵၢၼ်ၽႂ်ၵၢၼ်မၼ်း ႁဝ်းၵေႃႈလူဝ်ႇႁဵတ်းမၢၼ်ႇမၢၼ်ႇၵႂႃႇ။ ဢၼ်ပိူၼ်ႈသႄႉပိူၼ်ႈၼႄႁဝ်းၼႆႉ မၼ်းပဵၼ်တႄႉႁႃႉ၊ ဢၼ်ႁဝ်းႁဵတ်းၵႂႃႇၼႆႉ မၼ်းၵေႃႈၸႂ်ႈတႄႉလူးၼႆ ႁဝ်းၵေႃႈလူဝ်ႇလႆႈ သတိတိုၼ်ႇတြႃးၵႂႃႇၼႆႉ လူဝ်ႇလႆႈမေႃၸွမ်းယူႇၵႂႃႇ။ ၼင်ႇႁိုဝ်လႄႈ ပေႃးႁဝ်းႁဵတ်းမၢၼ်ႇမႅၼ်ႈယူႇၼႆ ၽႂ်ၶႂ်ႈဝႃႈသင်ၵေႃႈ တိူင်းမၼ်းလႃႈ။ ႁဝ်းလူဝ်ႇႁဵတ်းမၢၼ်ႇမႅၼ်ႈ ဢၼ်ၶွင်ႁဝ်းႁဵတ်းၵႂႃႇ ၸွမ်းၼႂ်းတြႃးၵႂႃႇ ၵၢၼ်ၽႂ်ၵၢၼ်မၼ်းၼႆႉၵေႃႈ တေလႆႈႁဵတ်းၵႂႃႇ။ ဢၼ်ၼႆႉၵေႃႈ မၼ်းလွတ်ႈတၢင်းၽိတ်း ၸွင်ႇဝႃႈ မီးႁူလူဝ်ႇမေႃထွမ်ႇ ဢၼ်ဝႃႈၼၼ်ႉၼႃႇ၊ ယႃႇပေထွမ်ႇဢၼ်ၽိတ်းၼၼ်ႉၼႃႇ။ ပေႃးထွမ်ႇမၼ်း ယႃႇပေထွမ်ႇဢၼ်ၽိတ်း ဢၼ်ဝႃႈၼၼ်ႉ၊ လွင်ႈဢၼ်ပိူၼ်ႈသႄႉၼႄလႄႈသင် လွင်ႈဢၼ်ပိူၼ်ႈယွင်ႈဢၢမ်းလႄႈသင် လွင်ႈဢၼ်ႁဝ်းထွမ်ႇၼႆႉ မၼ်းၵပ်းၵၢႆႇလူၺ်ႈလွင်ႈ ႁဵတ်းႁႂ်ႈႁူဝ်ၸႂ်ႁဝ်းသုၵ်ႉသၵ်ႉ။ တွၼ်ႈၼင်ႇၽြႃးပဵၼ်ၸဝ်ႈဝႃႈတႄႉ ႁဝ်းထွမ်ႇဢဝ် ႁႂ်ႈႁဝ်းမီးၸႂ်သေတၼႃႇ ၶႂ်ႈလူႇၶႂ်ႈတၢၼ်း၊ မီးၸႂ်ၶႂ်ႈၵမ်သိၼ်ၵမ်ထမ်း၊ မီးၸႂ်ၶႂ်ႈႁဵတ်းသမထၼႆၵေႃႈ မၼ်းၵပ်းၵၢႆႇလူၺ်ႈလွင်ႈလေႃးၵယူႇ။ ထိုင်ဝႃႈမၼ်းပဵၼ်ၵၢၼ်လီယူႇသေတႃႉၼႆၵေႃႈ ပေႃးတေဢဝ်ၼႂ်းၵၢၼ်ဝိပသ်သၼႃႇဝႃႈတႄႉၼႆၵေႃႈ ယင်းတိုၵ်ႉဝႃႈပဵၼ်ႁူမိူဝ်ႈၵွၼ်ႇၼႃႇ။ ပေႃးထွမ်ႇယဝ်ႉ ၶႂ်ႈႁဝ်းဢိမ်ႇပိူဝ်ႇၸၢၼ်ႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းသင်ႇၶႃႇရဝတ်ႉတုၵ်ႉၶ ၶၢၼ်ၸႂ်ၼႆႉ ၶႂ်ႈဝႃႈၸွတ်ႇထိုင်ၼိပ်ႉပၢၼ်ႇ တီႈၵတ်းယဵၼ်ဝႆးဝႆးဢႃႈ လူဝ်ႇႁဵတ်းၵၢၼ်တြႃးၼိုင်ႈၼႆႉ မၼ်းတေဝႃႈၸွတ်ႇထိုင် ဢႃႇယုဢသၢၵ်ႈႁဝ်းၵေႃႈ ထဝ်ႈမႃးယဝ်ႉဢႃႈ။ ႁဝ်းတေထဝ်ႈမႃးၼမ်ၵိုၵ်းၵေႃႈ ဢမ်ႇႁူႉ။ မိူဝ်ႈလႂ်ႁဝ်းၵပ်း ပေႃးႁဝ်းပဵၼ်မႃးလူး ႁဝ်းထဝ်ႈပူၼ်ႉတီႈၼႃႇလူး၊ တၢင်းပဵၼ်ႁဝ်းၼမ်မႃးလူး၊ ႁဝ်းၸမ်တၢႆမႃးၼႆႉ ႁဝ်းဢမ်ႇမီးၶၢဝ်းယၢမ်းတႃႇတေႁဵတ်းယဝ်ႉၼႆ။ ၵွပ်ႈပိူဝ်ႈၼၼ် ႁဝ်းမီးႁူလႆႈထွမ်ႇၵႂႃႇလီလီယဝ်ႉၵေႃႈ လူဝ်ႇၶတ်းၸႂ်မိူဝ်ႈၼႆႉ လူဝ်ႇၶတ်းၸႂ်ပၢတ်ႈၼႆႉ၊ လူဝ်ႇၶတ်းၸႂ်ဝႃႇၼႆႉ၊ လူဝ်ႇၶတ်းၸႂ်ပီၼႆႉ၊ မီးၸေႇတၼႃႇ မီးၸႂ်ၸိူင်ႉၼႆၼႆႉ ၼႆႉပွင်ႇဝႃႈႁူလီဝႃႈ။ ပေႃးႁဵတ်းထွမ်ႇဢဝ် ႁႂ်ႈႁဝ်းၵိူတ်ႇသင်ႇဝေႇၵတြႃး ဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းၵိူတ်ႇၵိူတ်ႇတၢႆတၢႆၼႆႉ ပဵၼ်တုၵ်ႉၶ ၼႆႁဝ်းဝႃႈ ၽယႃးၺၢၼ်ႇၼၼ်ႉၼႃႇ။ ပေႃးမႃးၼင်ႈလပ်းတႃၽႃႇဝၼႃႇ ႁွင်ႉဝႃႈ ၽႃႇဝၼႃႇမယၺၢၼ်ႇ ဢီႈပိၵႃႈ ဝူၼ်ႉတၢင်ႇၸိူဝ်ႉတၢင်ႇလွင်ႈ ၵႃႈၵၢၼ်တီႈႁဝ်းဝူၼ်ႉယူႇ ၵူႈၸိူဝ်ႉၵူႈလွင်ႈ မၼ်းပဵၼ်တုၵ်ႉၶတင်းသဵင်ႈၼႆႉ။ ဝူၼ်ႉဢၼ်လႂ်မႃးၵေႃႈ ပဵၼ်တုၵ်ႉၶဝႆႉ။ ႁဝ်းလူဝ်ႇပေႉတူဝ်ပေႉၸႂ် ၸုၼ်ႉတူဝ်ၸုၼ်ႉၸႂ်လႆႈဢႃႈ။ ဢၼ်ႁဝ်းၵႂႃႇဝူၼ်ႉတၢင်းၼွၵ်ႈၼႆႉ မၼ်းၵႂႃႇႁႃတၢင်းၽိတ်းပိူၼ်ႈယူႇတိၵ်းတိၵ်းဢႃႈၼႃႇ။ ဢၼ်ႁဝ်းထုၵ်ႇတီႈဝူၼ်ႉၼႆႉ ၼင်ႇႁိုဝ်ႁဝ်းတေပူၼ်ႉလွင်ႈတၢင်းတုၵ်ႉၶ ႁဝ်းလူဝ်ႇၸုၼ်ႉဢတ်ႉတၼႆႉၼႃႇ ႁဝ်းၶႂ်ႈပူၼ်ႉတုၵ်ႉၶၵေႃႈ ပေႃးယင်းႁၵ်ႉဢတ်ႉတၵေႃႈ ႁဝ်းဢမ်ႇပူၼ်ႉလႆႈၼႃႇ တၢင်းတုၵ်ႉၶၼႆႉ။ ၵွပ်ႈပိူဝ်ႈၼၼ်ၼႃႇ မီးႁူလူင်မေႃထွမ်ႇ ယႃႇပေထွမ်ႇဢၼ်ၽိတ်းဢႃႈ။ သဵင်တီႈဢၼ်ပိူၼ်ႈဝႃႈမႃးၼၼ်ႉၵေႃႈ မၼ်းပဵၼ်သဵင်လၢႆလၢႆၵူၺ်း၊ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း၊ မၼ်းဢမ်ႇမီးသဵင်ၶဝ်သဵင်ၵဝ်။ သဵင်ၼၼ်ႉၵေႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ သင်ဝႃႈႁဝ်းၶႂ်ႈဢဝ်လွင်ႈသဵင်တီႈမၼ်းၵပ်းၵၢႆႇလူၺ်ႈလွင်ႈလေႃးၵီႇၼၼ်ႉ ႁဝ်းဝူၼ်ႉဝႃႈမၼ်းပဵၼ်သဵင်လၢႆလၢႆၵူၺ်း၊ ပိူၼ်ႈၵေႃႈဢမ်ႇမီး ဢၼ်ပိူၼ်ႈဝႃႈမၼ်းၼႃႇ ၶဝ်ၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၵဝ်ၵေႃႈဢမ်ႇမီး၊ သဵင်တီႈမၼ်းၽုတ်းပေႃႇမႃးၼၼ်ႉ မၼ်းပဵၼ်သဵင်လၢႆလၢႆ မိူၼ်ၼင်ႇလူမ်းဢၼ်ၼႆႉ ၽတ်းထွင်ႈမႃးၼႆႉ ၽတ်းပိဝ်ၵႂႃႇၵူၺ်း၊ မၼ်းဢမ်ႇမီးၼမ်ႉတွၼ်းၽွၼ်းလီသင် ၵပ်းၵၢႆႇလူၺ်ႈလွင်ႈသဵင်လေႃးၵၼၼ်ႉ ၵပ်းၵၢႆႇလူၺ်ႈလွင်ႈသဵင်ၵူႈတြႃး ဢၼ်ႁဝ်းလႆႈမႃးထွမ်ႇၽွင်းယၢမ်းလဵဝ်ၼၼ်ႉ ႁွင်ႉဝႃႈ သုတမယၺၢၼ်ႇ။ ဢမ်ႇၸႂ်ႈဝႃႈ သဵင်ဢၼ်ၵေႃႈ ဢဝ်ပႅတ်ႈမူတ်းမူတ်းၼင်ႇၵဝ်ႇၼႃႇ။ ၸင်ႇဝႃႈ မီးႁူလူင်မေႃထွမ်ႇ ယႃႇပေထွမ်ႇဢၼ်ၽိတ်း။ မီးႁူလူင်မေႃထွမ်ႇ လူဝ်ႇထွမ်ႇဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉၼႃႇ။ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉ ၼင်ႇႁိုဝ်ႁဝ်းထွမ်ႇ ႁဝ်းတႃႇတေၵိူတ်ႇၺၢၼ်ႇပိင်ႇၺႃႇ။ ဢၼ်ႁဝ်းထွမ်ႇၼၼ်ႉ ပိူၼ်ႈႁွင်ႉဝႃႈ သုတမယၺၢၼ်ႇ။ ဢၼ်ႁဝ်းၼင်ႈလပ်းတႃၽႃႇဝၼႃႇၼၼ်ႉ ပိူၼ်ႈႁွင်ႉဝႃႈ ၽႃႇဝၼႃႇမယၺၢၼ်ႇ။ ဢၼ်ႁဝ်းထိင်းဢူၵ်းထိင်းၸႂ်ၼၼ်ႉ ပိူၼ်ႈႁွင်ႉဝႃႈ ၸိၼ်ႇတႃႇမယၺၢၼ်ႇ။ ဢဝ်ၺၢၼ်ႇသမႃႇတိထိ သမႃႇသင်ႇၵပ်ႉပ ႁၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ တႅပ်းတတ်းၵႂႃႇတီႈၼႆႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆတႄႉၵေႃႈ ၵွပ်ႈပိူဝ်ႈဝႃႈ ဢၼ်သဵင်ၼႆႉ မၼ်းၶႂ်ႈႁၢဝ်ႈႁႅင်းဝႆႉဢိတ်းၼိုင်ႈဢႃႈ။ ၵူၼ်းႁဝ်း ပေႃးမၼ်းလၢတ်ႈၵၼ်မႃးယဝ်ႉၼႆ ပေႃးမၼ်းဢမ်ႇပေႃးၸႂ်ၵၼ် လၢတ်ႈသဵင်ႁိုတ်းသဵင်ႁတ်းမႃး လဵတ်ႈသဵင်ဢမ်ႇပေႃးၸႂ်မႃးၵေႃႈ ပေႃးမၼ်းႁၼ်ၵေႃႈ မၼ်းၵေႃႈတိုၼ်းဢမ်ႇၸိူၵ်ႈဢႃႈ။ ၵွပ်ႈပိူဝ်ႈမၼ်းလုၵ်ႉတီႈဢၼ်တၢင်းလၢတ်ႈမႃးၼေႃႈ။ ၵူၼ်းႁဝ်းပေႃးယူႇၼိမ်ၼိမ် ဢမ်ႇလၢတ်ႈ ဢမ်ႇဢုပ်ႇသင် တဵတ်ႈတဵတ်ႈ ယဵၼ်ယဵၼ်သီႇသီႇဝႆႉၼႆၵေႃႈ မၼ်းၵေႃႈဢမ်ႇၵႃႈႁိုဝ်ဢႃႈ။ မၼ်းလုၵ်ႉတီႈဢၼ်လႆႈလၢတ်ႈၵၼ်ၼၼ်ႉၼႃႇ။ လၢတ်ႈထွမ်ႇလႆႈသင် ဢမ်ႇလၢတ်ႈထွမ်ႇလႆႈသင်ၼႆ မၼ်းမီးယူႇၼႃႇ။ မိူဝ်ႈထွမ်ႇၼႆႉၵေႃႈ မၼ်းလီဢႃႈ၊ ပေႃးဢမ်ႇထွမ်ႇမႃး ဢမ်ႇၶီၼၼ်ႉၼႃႇ။ မိူဝ်ႈဢိူဝ်ႈတႄႉၵေႃႈလီယူႇ၊ ပေႃးဢမ်ႇၶႂ်ႈဢိူဝ်ႈမႃးၵေႃႈ သမ်ႉဢမ်ႇမႅၼ်ႈၼၼ်ႉၼႃႇ၊ မၼ်းပဵၼ်ၸိူင်ႉၼၼ်ပႅတ်ႈဢႃႈ။ ပေႃးသဵင်မၼ်းထုၵ်ႇႁူမႃးယဝ်ႉၼႆၵေႃႈ တႃၼႆႉ ပေႃးတူၺ်းၵႂႃႇၼႆ မၼ်းၵေႃႈတိုၼ်းထုၵ်ႇတႃဢႃႈ။ ၵွပ်ႈပိူဝ်ႈမၼ်းထုၵ်ႇႁူလႄႈ မၼ်းၸင်ႇဢမ်ႇထုၵ်ႇတႃၼၼ်ႉၼႃႇ။ ၵွပ်ႈပိူဝ်ႈသဵင်မၼ်းမႅၼ်ႈႁူလႄႈ ပေႃးႁဝ်းတူၺ်းၵႂႃႇမိူဝ်ႈလႂ်ၵေႃႈ ႁဝ်းၵေႃႈတိုၼ်းတေဢမ်ႇထုၵ်ႇတႃၼင်ႇၵဝ်ႇ။ တွင်ႈမႃးယူႇႁိမ်းၸမ်ၵၼ်ၵေႃႈ သႅဝ်ဢၢႆမၼ်းၵေႃႈ ႁဝ်းဢမ်ႇၶႂ်ႈၼူမ်ဢဝ်ဢႃႈ။ မိူဝ်ႈမႅၼ်ႈၵၼ်တႄႉၵေႃႈ ၶီႈယင်းႁွမ် မၼ်းဝႃႈၼၼ်ၼႃႇ။ ပေႃးမၼ်းထုၵ်ႇၵၼ်ၼၼ်ႉ ပေႃးၶဝ်ႈႁွင်ႈၼမ်ႉတီႈလဵဝ်ၵၼ်ယူႇ ၼွၼ်းတီႈလဵဝ်ၵၼ် မဵၼ်တၢၼ်ႇႁိုဝ်ၵေႃႈ ယူႇၵႂႃႇယူႇမႃးၵေႃႈ သမ်ႉႁွမ်ၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈမႅၼ်ႈၵၼ်ၼႃႇ။ ပေႃးမၼ်းမႅၼ်ႈၵၼ်ၼႆ ၶီႈယင်းၶႂ်ႈလႄးၼင်ႇၵဝ်ႇၼႃႇ။ ပေႃးမၼ်းထုၵ်ႇမေႃၵၼ်ၼႆ ပေႃးမၼ်းမႅၼ်ႈၵၼ်ယဝ်ႉ ၼမ်ႉႁွမ်ဢၢၼ်ႇႁူဝ်မိုၼ်ႇႁူဝ်လၢၼ်ႉ မၼ်းၵေႃႈယင်းမဵၼ်ၼႃႇ။ သႂ်ႇၵိူဝ်ၵေႃႈ ယင်းတိုၵ်ႉဝႃႈမဵၼ်ယူႇဢႃႈ။ သီႇတီႈမၼ်းမႅၼ်ႈၵၼ်ၼေႃႈလူး။ ပေႃးမၼ်းၵႂႃႇၶဝ်ႈႁွင်ႈၼမ်ႉႁွင်ႈသူမ်ႈၼႆ ပေႃးမၼ်းမႅၼ်ႈၵၼ်ၼၼ်ႉၼႆၵေႃႈ ႁဝ်းၶဝ်ႈဢႃႈ ၵေႃႈမၼ်းၵေႃႈႁိုဝ်ဢႃႈ။ တွၼ်ႈၼၼ်ႉ ႁဝ်းၵႂႃႇၼူမ်ၶီႈဢဝ် တိုၼ်းဝၼ်း မၢင်ၵေႃႉၵေႃႈၼင်ႈႁိုဝ် မၢင်ၵေႃႉၵေႃႈၼင်ႈၵမ်းၼိုင်ႈၼၼ်ႉ ၵေႃႈၼူမ်ၵႂႃႇၼူမ်မႃးၵေႃႈ ယင်းဢမ်ႇယိၼ်းမဵၼ်သင်ၼေႃႈ။ ၵေႃႈယင်းယူႇလႆႈယူႇ။ ၵူၺ်းၵႃႈ ပေႃးမၼ်းမႅၼ်ႈမေႃၵၼ်ၼၼ်ႉဝႃႈၼၼ်ႉ ၶွၵ်ႈသူၺ်ႇသူၺ်ႇလၢင်ႉလၢင်ႉ ပေႃးမၼ်းဢမ်ႇႁၼ်ႁွႆးဢႃႈ ယင်းဢမ်ႇတၼ်းၶဝ်ႈတိူဝ်ႈၼႆ မၼ်းပေႃးမဵၼ်ဝႆႉဢဝ်ၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းမႅၼ်ႈၵၼ် မၼ်းၸင်ႇတေပေႃးမဵၼ်ဝႆႉဢဝ်။ ၵွပ်ႈပိူဝ်ႈလုၵ်ႉတီႈမၼ်းမႅၼ်ႈၵၼ်ၼႆ လွင်ႈၵပ်းၵၢႆႇလူၺ်ႈဢႃႇႁႃႇရတၢင်းၵိၼ်ၵေႃႈမိူၼ်ၵၼ်ၼႃႇ။ မိူဝ်ႈမႅၼ်ႈၵၼ်ၼႆ ၵိူဝ်ယင်းဝၢၼ် ၵိၼ်ၶဝ်ႈၵပ်းၵိူဝ်ၵေႃႈယင်းဝၢၼ်ၼႃႇ။ မၼ်းဢမ်ႇၸႂ်ႈဝႃႈလွင်ႈၽူဝ်မေးၵူၺ်းၼင်ႇၵဝ်ႇ၊ လွင်ႈယူႇၸွမ်းၵၼ်ၼႆႉၵေႃႈမိူၼ်ၵၼ်ၼႃႇ။ လွင်ႈဢၼ်ႁဝ်းလႆႈယူႇ ႁဵတ်းဝေႇယႃႇဝိၸႃႉၸွမ်းၵၼ်လႄႈသင် လွင်ႈလႆႈယူႇ ႁဵတ်းၵၢၼ်တြႃးၸွမ်းၵၼ်ၼၼ်ႉလႄႈသင် ပေႃးမိူဝ်ႈမႅၼ်ႈၵၼ်ၼႆၼႆႉ ၵိၼ်ၶဝ်ႈၵပ်းၵိူဝ်ယင်းဝၢၼ်ဝႃႈ၊ မီးၽိၵ်ႉၵေႃႈယင်းဝၢၼ်ၼင်ႇၵဝ်ႇဢႃႈ၊ မီးၽၵ်းမဵဝ်းသွင်မဵဝ်းၵေႃႈ ၵွပ်ႈပိူဝ်ႈမၼ်းမႅၼ်ႈၵၼ်ဢႃႈ ၵိၼ်သင်ၵေႃႈဝၢၼ်။ ပေႃးမၼ်းမႅၼ်ႈၵၼ်မႃးယဝ်ႉၼႆ မၼ်းၶႂ်ႈဝၢၼ်ၵိုင်ႇၵေႃႈ မၼ်းတိုၼ်းၼႄယူႇတိၵ်းတိၵ်းဢႃႈ။ ပေႃးၵိူဝ်ၸဵမ်းၵေႃႈ ၵိူဝ်ၸဵမ်းၼႃႇ၊ ပေႃးၼမ်ႉပႃၽွင်ပူၼ်ႉ ၼမ်ႉပႃၽွင်ပူၼ်ႉၼႃႇ၊ ပေႃးၽိၵ်ႉၽဵတ်းၵေႃႈဝႃႈၽဵတ်းပူၼ်ႉၼႃႇ၊ ပေႃးဢမ်ႇမီးၽဵတ်းၵေႃႈသမ်ႉဝႃႈၽဵတ်း ပေႃးဢမ်ႇမီးသေဢိတ်း၊ ပေႃးၶူမ်ၵေႃႈဝႃႈၶူမ်ပူၼ်ႉ၊ ပေႃးၸၢင်ၵေႃႈဝႃႈၸၢင်ပူၼ်ႉ၊ ပေႃးၼမ်ၵေႃႈသမ်ႉဝႃႈၼမ်ပူၼ်ႉ၊ ပေႃးၵေႇၵေႃႈသမ်ႉဝႃႈၵေႇပူၼ်ႉ။ ၵွပ်ႈဝႃႈၼႃႇ မၼ်းလုၵ်ႉတီႈမၼ်းပေႃးမႅၼ်ႈၵၼ်မႃးယဝ်ႉလႄႈ ႁဵတ်းဢၼ်လႂ်ၵေႃႈ မၼ်းထုၵ်ႇၸႂ်။ တႄႉ ပေႃးမၼ်းမႅၼ်ႈၵၼ်ၼႆၵေႃႈ မၼ်းလိူဝ်ဢိတ်းၵေႃႈ ပွႆႇမၼ်းလႄႈ ဢွၵ်ႇပႅတ်ႈၵေႃႈယဝ်ႉ မီးၼမ်မူတ်းလူး။ ပေႃးၵိူဝ်မၼ်းၸဵမ်းၵေႃႈ ဢမ်ႇပဵၼ် ဢဝ်ၼမ်ႉသႂ်ႇထႅင်ႈဢႃႈ၊ ပေႃးၵိူဝ်မၼ်းၸၢင်ၵေႃႈ သႂ်ႇၵိူဝ်ထႅင်ႈၵေႃႈ ဢမ်ႇပဵၼ်ႁႅင်းဢႃႈ၊ ပေႃးၽိၵ်ႉမၼ်းၽဵတ်းၼႆၵေႃႈ ဢဝ်ၽိၵ်ႉ မႃးၵပ်းထႅင်ႈၵေႃႈလႆႈ သႂ်ႇထႅင်ႈၵေႃႈလႆႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းမႅၼ်ႈၵၼ်ၼႆ မၢင်ၸိူဝ်ႉမၢင်မဵဝ်းၵေႃႈ ဝၢင်းၶႂၢင်းပၼ်ၵၼ်လႆႈ ၸွႆႈလိူဝ်လႆႈ တူၺ်းထိုင်ၵၼ်လႆႈ။ ၵူၺ်းၵႃႈ ပေႃးမၼ်းမႅၼ်ႈၵၼ်မႃး ဝႃႈၼၼ် ႁဵတ်းသင်ၵေႃႈ ဢမ်ႇထုၵ်ႇၸႂ်ဢႃႈ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ လွင်ႈၵိၼ်လွင်ႈဝႃႈၵေႃႈ မိူၼ်ၼၼ်ၼင်ႇၵဝ်ႇ။ လွင်ႈယူႇလွင်ႈသဝ်း လွင်ႈပတ်းလွင်ႈၽဵဝ်ႈၵေႃႈ မိူၼ်ၵၼ်ၼင်ႇၵဝ်ႇ။ ပေႃးမၼ်းမႅၼ်ႈၵၼ်ယူႇတႄႉ ပေႃးႁူၵ်ႉပေႃးဝိူဝ်ႈၵႂႃႇ ၼိုင်ႈသဵင်ႈၵေႃႈ ဢမ်ႇဝႃႈဢႃႈ။ ပေႃးမၼ်းမႅၼ်ႈၵၼ်မႃးၼႆၼႆႉ မူတ်းသႂ်ၵိုဝ်းၵေႃႈ ယင်းတိုၵ်ႉဝႃႈႁူၵ်ႉယူႇတီႈၵၼ်ၼႃႇ။ ၵွပ်ႈပိူဝ်ႈသင်လႃႇ မၼ်းလုၵ်ႉတီႈမၼ်းမႅၼ်ႈၼင်ႇမႃး ႁဵတ်းသင်မၼ်းဢိတ်းၵေႃႈ မၼ်းထုၵ်ႇၸႂ်ဢႃႈ။ ဢၼ်ၼၼ်ႉ မၼ်းလုၵ်ႉတီႈ လွင်ႈႁႃလႃႈတၢင်းၵိၼ် ၼၼ်ႉၵေႃႈ မိူၼ်ၵၼ်ၼင်ႇၵဝ်ႇ။ မၼ်းတီႈဝႃႈတႄႉ ငဝ်ႈမၼ်းၼႆႉ မၼ်းလုၵ်ႉတီႈသဵင်မႃး ၼၼ်ႉၵေႃႈ ပိူဝ်ႈလၢတ်ႈၵႂၢမ်းမၼ်းထုၵ်ႇၵၼ်ၵေႃႈ မၼ်းၵေႃႈပဵၼ်မႃးၼၼ်ႉ။ မၼ်း ပေႃးဝႃႈလၢတ်ႈၵႂၢမ်းမၼ်းမႅၼ်ႈၵၼ်ယဝ်ႉၵေႃႈ ပေႃးဢမ်ႇမႅၼ်ႈႁူၵေႃႈ မၼ်းဢမ်ႇမႅၼ်ႈတႃ၊ ပေႃးဢမ်ႇမႅၼ်ႈတႃၼႆၵေႃႈ မၼ်းဢမ်ႇမႅၼ်ႈႁူလင်ဢႃႈ၊ ပေႃးမၼ်းဢမ်ႇမႅၼ်ႈႁူလင်ၵေႃႈ လွင်ႈၵိၼ်ၼၼ်ႉၵေႃႈ မၼ်းဢမ်ႇၶႂ်ႈမႅၼ်ႈမႃး၊ ပေႃးမၼ်းဢမ်ႇမႅၼ်ႈလွင်ႈၵိၼ်မႃး လွင်ႈတူဝ်ၼႆၵေႃႈ ဢမ်ႇၶႂ်ႈမႅၼ်ႈမႃး။ မိူဝ်ႈမႅၼ်ႈၵၼ်ၼႆႉ ယူႇၸမ်ၵၼ်ၸိူင်ႉႁိုဝ်ၵေႃႈယဝ်ႉ ယူႇဢိတ်းတၢၼ်ႇႁိုဝ်ၼႆၵေႃႈ ယူႇလႆႈဢႃႈ ၵွပ်ႈပိူဝ်ႈမႅၼ်ႈၵၼ်ၼေႃႈ။ မၢင်ပွၵ်ႈၼႆႉ ၼွၼ်းပေႃးတိတ်းၽႃ ၶိုၼ်ႈၵႂႃႇၶိုၼ်ႈမႃး ပေႃးဢမ်ႇလႆႈၵေႃႈ ယင်းပေႃးဢမ်ႇထၢမ်လႃႇၵၼ်။ ပေႃးထိုင်တီႈမၼ်းမႅၼ်ႈၵၼ်မႃးယဝ်ႉၼႆ ယူႇၶၼ်ႁွင်ႈၵၼ်ၵေႃႈ မၼ်းမႅၼ်ႈၼႃႇ။ ႁဵတ်းၸိူင်ႉၵေႃႈ မၼ်းမႅၼ်ႈၼႃႇ။ ၵွပ်ႈပိူဝ်ႈလုၵ်ႉတီႈမၼ်းမႅၼ်ႈၵၼ်မႃးၼႆႉ မၼ်းလႆႈပဵၼ်မႃး။ လွင်ႈၸႂ်ၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ ပေႃးမၼ်းမႅၼ်ႈၵၼ်ၼႆတႄႉ မၼ်းၵေႃႈၸႂ်လီတေႃႇၵၼ် လၢတ်ႈၵႂၢမ်းလီတေႃႇၵၼ် ဝူၼ်ႉလွင်ႈလီတေႃႇၵၼ် ႁဵတ်းလွင်ႈလီတေႃႇၵၼ် မီးသင်ၵေႃႈ ယိုၼ်ႈပၼ်ၵၼ်။ ပေႃးထိုင်တီႈမၼ်းမႅၼ်ႈၵၼ်မႃးယဝ်ႉၼႆတႄႉၵေႃႈ ဢၼ်ၶႂ်ႈပၼ်ၵေႃႈဢမ်ႇပၼ် ၶႂ်ႈယိုၼ်ႈၵေႃႈဢမ်ႇယိုၼ်ႈ သေတီႈမၼ်းထုၵ်ႇၸႂ်ဢဝ်ၼႃႇ။ လုၵ်ႉတီႈဝႃႈ သဵင်တီႈဢၼ်လႆႈယိၼ်းမႃးၼၼ်ႉၼႃႇ ပေႃးတေဝႃႈတႄႉ သဵင်မၼ်းပဵၼ်ငဝ်ႈ။ လႄႈၵေႃႈ ပိူဝ်ႈႁဝ်းမၵ်းမၼ်ႈဝႃႈ မီးသဵင်လီ သဵင်ဢမ်ႇလီၼၼ်ႉၼႃႇ။ ပေႃးမီးသဵင်လီ သဵင်ဢမ်ႇလီၼႆၵေႃႈ ႁၢင်ႈလီႁၢင်ႈၸႃႉၵေႃႈ ပေႃႇမႃး။ ပေႃးသဵင်လီသဵင်ဢမ်ႇလီမီးၵေႃႈ ႁၢင်ႈလီႁၢင်ႈၸႃႉၵေႃႈ ပေႃႇမႃး။ ဢၼ်ႁွမ်ဢၼ်မဵၼ်ၼႆၵေႃႈ ပေႃႇမႃး။ ဢၼ်လီၵိၼ်ဢမ်ႇလီၵိၼ်ၼႆၵေႃႈ ပေႃႇမႃး။ ပေႃးဢမ်ႇမႅၼ်ႈၵၼ်ၼၼ်ႉ ဢမ်ႇၶႂ်ႈယိၼ်းသဵင် ဢမ်ႇၶႂ်ႈႁၼ်ႁၢင်ႈ ဢမ်ႇၶႂ်ႈၼူမ် ဢမ်ႇၶႂ်ႈၵိၼ် ဢမ်ႇၶႂ်ႈယူႇၸမ် ဢမ်ႇၶႂ်ႈတီႉတိူဝ်ႉ ၵဝ်ဢမ်ႇၸိူၵ်ႈ လုၵ်ႉတီႈ လၢတ်ႈၵႂၢမ်းဢမ်ႇမႅၼ်ႈၵၼ်မႃး မၼ်းလႆႈပဵၼ်မႃးၸိူင်ႉၼႆ။ ပေႃးဝႃႈသဵင်လီၼႆ ပေႃးဝႃႈထွမ်ႇဢဝ်ၸိူၵ်ႈ သဵင်လီ ပေႃးမႃးဢုပ်ႇတေႃႇၵၼ်မႃးၼႆ မုင်ႈမွင်းၶႂ်ႈႁၼ်ၵၼ်ဢႃႈ။ ပေႃးၽၢတ်ႇၵၼ်ၵမ်းၵေႃႈ ႁိူဝ်ႉ ၵႂႃႇလႂ်လႃႇၼႆ ၶႂ်ႈႁၼ်ၵၼ်ဢႃႈ။ ၶႂ်ႈယူႇၸမ်ၵၼ်ဢႃႈ၊ ၶႂ်ႈၵိၼ်ဢၼ်ယၢမ်ႈႁဵတ်းၶွင်ၵၼ်မႃးၼၼ်ႉၼႃႇ၊ ယၢမ်ႈႁဵတ်းပၼ်ၵၼ်မႃးၼၼ်ႉၼႃႇ၊ ၶႂ်ႈယူႇႁိမ်းၸမ်ၵၼ်ဢႃႈ။ ၸိူၵ်ႈဢူၵ်းၸိူၵ်ႈၸႂ်ဢႃႈ။ မၼ်းပဵၼ်ၸိူင်ႉၼၼ်ၵေႃႈ ၵွပ်ႈပိူဝ်ႈလုၵ်ႉတီႈၸိူၵ်ႈလႄႈဢမ်ႇၸိူၵ်ႈ၊ လုၵ်ႉတီႈသဵင်လီလႄႈသဵင်ဢမ်ႇလီ၊ လုၵ်ႉတီႈႁၢင်ႈၸႃႉလႄႈႁၢင်ႈလီ၊ လုၵ်ႉတီႈဢၢႆႁွမ်လႄႈဢၢႆမဵၼ်၊ လုၵ်ႉတီႈလီၼူမ် လီၵိၼ်လႄႈဢမ်ႇလီၵိၼ်၊ လီယူႇၸမ်လႄႈဢမ်ႇလီယူႇၸမ်၊ လုၵ်ႉတီႈဢၼ်ၸိူၵ်ႈလႄႈဢမ်ႇၸိူၵ်ႈ။ ၵွပ်ႈပိူဝ်ႈမၼ်းယင်းမီးလွင်ႈတၢင်းၵိူင်းၵိူင်းယူႇလႄႈ လွင်ႈလေႃးၵၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဝႃႈ လေႃးၵုတ်ႉတရႃႇဝႃႈၼႆႉ မၼ်းပဵၼ်ၸိူင်ႉၼၼ်။ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း၊ ဢမ်ႇမီးသဵင်ၶဝ်သဵင်ၵဝ်၊ မၼ်းပဵၼ်ဢၼတ်ႉတ၊ မၼ်းၵေႃႈယဝ်ႉၵႂႃႇတီႈသဵင်ၼၼ်ႉၼႃႇ။ ႁၢင်ႈၼၼ်ႉၼႆႉၵေႃႈ မၼ်းဢမ်ႇမီးႁၢင်ႈပိူၼ်ႈႁၢင်ႈႁဝ်း၊ ဢမ်ႇမီးႁၢင်ႈၵဝ်ႁၢင်ႈၶဝ်၊ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈလၢႆလၢႆၵူၺ်းၼင်ႇၵဝ်ႇ။ မၼ်းပဵၼ်ရုပ်ႈပဵၼ်ၼၢမ်ႇဢၼ်ၼိုင်ႈၵူၺ်းၼင်ႇၵဝ်ႇ၊ ဢမ်ႇဝႃႈလႆႈဢၼတ်ႉတ။ ဢၢႆၼူမ်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉၵေႃႈ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးဢၢႆပိူၼ်ႈဢၢႆႁဝ်း၊ မၼ်းဢမ်ႇမီးဢၢႆၶဝ်ဢၢႆၵဝ်။ ဢၢႆၼၼ်ႉၵေႃႈ မၼ်းပဵၼ်ထၢတ်ႈလူမ်းဢၼ်ၼိုင်ႈ ၽတ်ႉထွင်ႈမႃးၼႆၵေႃႈ ၵႂႃႇၵူၺ်းၼင်ႇၵဝ်ႇ။ ဢႃႇရတၢင်းၵိၼ်ၼၼ်ႉၼႆၵေႃႈ မၼ်းဢမ်ႇမီးမဵဝ်းၼၼ်ႉမဵဝ်းၼႆႉ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ၵိၼ်ယဝ်ႉ ႁႂ်ႈမၼ်းပဵၼ်ယႃႈယႃ၊ ၵိၼ်ယဝ်ႉ ယႃႇပေမၼ်းပဵၼ်ၵွင်ႈပဵၼ်ၽိတ်းပဵၼ်ၽႆးၼႆႉၼႃႇ။ ဢႃႇရတၢင်းၵိၼ်ၼႃႇ ၵိၼ်ၵေႃႈလူဝ်ႇမေႃၵိၼ်ႁႂ်ႈယူႇ။ ယူႇယဝ်ႉလူဝ်ႇၵိၼ်ႁႂ်ႈတိမ်ႇၸႂ်၊ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵႂႃႇ ၼႆႉ ပေႃးႁဝ်းမေႃဝူၼ်ႉၵေႃႈ လွင်ႈထီႉလွင်ႈတိူဝ်ႉ လွင်ႈတၢင်းယူႇ ၼၼ်ႉၼႆႉၵေႃႈ မၼ်းပဵၼ်သၽႃႇဝ။ ပေႃးမႃးယၵ်ႉတူၺ်းၼႆၵေႃႈ ထိတူၺ်းၼႆၵေႃႈ မၼ်းဢူၼ်ႈၵေႃႈ ပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ၊ ပေႃးမၼ်းၶႅင်ၼႆၵေႃႈ ပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ၊ ပေႃးမၼ်းၼၵ်းၼႆၵေႃႈ ပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ၊ ပေႃးမၼ်းဝဝ်ၼႆၵေႃႈ ပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ။ မၼ်းပဵၼ်သၽႃႇဝယူႇဢၼ်ၼိုင်ႈၵူၺ်းၼင်ႇၵဝ်ႇ။ ၸႂ်တီႈဢၼ်ႁဝ်းႁပ်ႉႁူႉယူႇၼၼ်ႉၼႆၵေႃႈ ပေႃးဝႃႈမၼ်းဢမ်ႇမီးပိူၼ်ႈမီးႁဝ်း ဢမ်ႇမီးၶဝ်မီးၵဝ်ၼႆၵေႃႈ ၸႂ်တီႈဢၼ်မၼ်းႁၼ်ယူႇ မၼ်းမီးတူဝ်ႁူႉလူၺ်ႈဢွၵ်ႇလၢႆၵၢႆ ဢၼ်ႁူႉယူႇၼႆႉၵေႃႈ မၼ်းဢမ်ႇၸႂ်ႈၵဝ်ၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ဢၼ်ၼႆႉပဵၼ်လၢႆးတႅပ်းတတ်း လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈတၢင်းတုမ်ႉတိူဝ်ႉ လွင်ႈၸႂ်။ သဵင်ၼႆႉၵေႃႈ မၼ်းဢမ်ႇမီးသဵင် ပဵၼ်ဢၼတ်ႉတ။ မီးသဵင်ပိူၼ်ႈ သဵင်ႁဝ်း သဵင်ၵဝ်၊ မီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၶဝ်၊ မီးဢၢႆပိူၼ်ႈ ဢၢႆႁဝ်း ႁၢင်ႈဢၢႆၶဝ်၊ မၼ်းမီးဢရသႃႇ မဵဝ်းပိူၼ်ႈ မဵဝ်းႁဝ်း မဵဝ်းၶဝ်၊ မၼ်းမီးတူဝ်ပိူၼ်ႈ တူဝ်ႁဝ်း၊ မီးတူဝ်ၶဝ် တူဝ်ၵဝ်၊ မၼ်းမီးၸႂ်ပိူၼ်ႈ ၸႂ်ႁဝ်း၊ မၼ်းမီးၸႂ်ၶဝ် ၸႂ်ၵဝ်။ ၸႂ်ၼၼ်ႉၵေႃႈ ပဵၼ်ၸႂ်လွၵ်ႇလွၵ်ႇလၢႆ ပဵၼ်ဢၼ်ႁူႉလွၵ်ႇလွၵ်ႇလၢႆ ၵႄႈၵႄႈ ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼႆႉ မၼ်းၵပ်းၵၢႆႇလူၺ်ႈလွင်ႈ လေႃးၵုတ်ႉတရ ၵပ်းၵၢႆႇလူၺ်ႈလွင်ႈၵၢၼ်ဝိပသ်သၼႃႇၼႆႉ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ဢၼ်ႁဝ်းႁဵတ်းၵၢၼ်တြႃးၼႆႉ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ဢၼ်ဢဵတ်ႇသဵတ်ႇ ပိူၼ်ႈဢဝ်ပိုဝ်ႈလူင်းၽႅၼ်ႇလိၼ်တိၵ်းတိၵ်းၼႃႇ။ ၶီႈၵေႃႈဢဝ်လူင်းၽႅၼ်ႇလိၼ်ၼႃႇ၊ ယဵဝ်ႈၵေႃႈဢဝ်လူင်းၽႅၼ်ႇလိၼ်ၼႃႇ၊ သုၵ်ႈၼႃႈသီၶဵဝ်ႈ သီၶီႈၶႆး သၵ်ႉၽႃႈသၵ်ႉလဵင်း ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉၼႆႉၵေႃႈ ပိူၼ်ႈၵေႃႈလၢင်ႉဢၼ်ၼႆႉ ဢဝ်ပူၵ်းလူင်းၽႅၼ်ႇလိၼ်မိူင်းဢႃႈ။ ၵူၺ်းၵႃႈ ၽႅၼ်ႇလိၼ်မိူင်းၼႆႉ တွၼ်ႉပွင်ႉ တွၼ်ႉလႃႇ တွၼ်ႉၶၢင်း လီၵေႃႈ ၵႃႈၵႃႈလႆႈဢဝ်၊ ႁၢႆႉၵေႃႈ ၵႃႈၵႃႈလႆႈဢဝ်ၼၼ်ႉၼႃႇ။ ဢၼ်လီၼႆႉ ပိူၼ်ႈဢဝ်လူင်းၼင်ႇၵဝ်ႇ၊ ဢၼ်လီၼၼ်ႉၼႃႇ ပိူၼ်ႈဢဝ်လူင်း။ လိူဝ်သေႁဵတ်းၸေႇတီႇၵွင်းမူးႁႃႉ၊ လိူဝ်သေႁဵတ်းဝႃး ဝတ်ႉဝႃးၽႃသိူဝ်ႁႃႉ၊ လိူဝ်သေႁဵတ်းၽြႃးၵႄႈ ပိူၼ်ႈဢဝ်ၶွင်လီသႂ်ႇ။ လိူဝ်သေႁဵတ်းႁေႃႁဵတ်းႁိူၼ်းၼႃႇၼႆႉၵေႃႈ ပိူၼ်ႈၵႆႉသႂ်ႇၽင်ငိုၼ်းၽင်ၶမ်းမႃးၸိူင်ႉၼႆ။ ၵွပ်ႈပိူဝ်ႈယုမ်ႇဝႃႈ မၼ်းပဵၼ်မင်ႇၵလႃႇ၊ ႁိူၼ်းလင်ၼႆႉ ပေႃးႁဝ်းယူႇၵႂႃႇ မၼ်းတေပဵၼ်မင်ႇၵလႃႇ၊ ဝတ်ႉဝႃးၽႃသိူဝ်ၼႆႉ ပေႃးႁဝ်းယူႇၵႂႃႇ ႁႂ်ႈပဵၼ်သႃႇသၼသၢၵ်ႈသေႇ ပဵၼ်မင်ႇၵလႃႇ ပုၼ်ႈတႃႇၸဝ်ႈသြႃႇၸဝ်ႈသၢင်ႇ ပုၼ်ႈတႃႇသႃႇသၼႃႇ တီႈႁိူင်းပိူင်းသႂ်ၵႂႃႇ တီႈဢၼ်ဝႆႈသႃ ၽြႃးသူၼႆႉ ပေႃးႁဵတ်းၵႂႃႇၼႆႉ မၼ်းပဵၼ်တီႈဝႆႈသႃၵူၼ်း ၽီသၢင်သတ်းၵူၼ်း ၸေႇတီႇၵွင်းမူးဢၼ်ၼႆႉၼႆႉၵေႃႈ ႁဝ်းထမ်ႇမတႃႇၵႂႃႇၼႆႉၵေႃႈ ယိူင်းဢၢၼ်းထိုင်ၵူၼ်းၽီသၢင် ပိူၼ်ႈလႆႈဝႆႈလႆႈသႃၼႆႉၵေႃႈ တေပဵၼ်ၵုသူဝ်ႇတၢင်းလီလႄႈ မဵဝ်းဢၼ်ဝႆႈဢၼ်သႃ မဵဝ်းဢၼ်ၵူဝ်းၵႂၢႆႇ မဵဝ်းဢၼ်တီႈၼႂ်းသႃႇသၼႃႇလႆႈ ပိူၼ်ႈဢဝ်ၶွင်လီၽင်ဝႆႉ။ လိူဝ်သေၼၼ်ႉတႄႉ ပဵၼ်ၶွင်ၸႃႉမူတ်းဢႃႈ။ ၶုမ်ၶီ ၶုမ်ယဵဝ်ႈ လၢင်ႉ လွင်ႈဢဵတ်ႇသဵတ်ႇ လွင်ႈဝူၺ်ႇ လွင်ႈႁၢင်ႈ လွင်ႈၸႃႉ ယိူဝ်ႈယႃႈယိူၵ်ႈယၵ်ႉ ၸိူဝ်းၼႆႉ ဢဝ်ၽဝ်လူင်းဢႃႈ။ ၽႅၼ်ႇလိၼ်ၼႆႉ မၼ်းတွၼ်ႉၶၢင်း မၼ်းတွၼ်ႉပွင်ႉ မၼ်းမႆႈပူၼ်ႉတီႈ မၼ်းမဵၼ်ၼႃႇ မၼ်းဢဵတ်ႇသဵတ်ႇၼႃႇ ယူႇယၢပ်ႇၼႃႇၼႆႉ ၽႅၼ်ႇလိၼ်မိူင်းၼႆႉ မၼ်းတွၼ်ႉပွင်ႉတွၼ်ႉၶၢင်း ဢိၵ်ႇပွၵ်ႈဝႃႈ။ မၢၵ်ႇႁူဝ်ၸႂ်ႁဝ်းၼႆႉၵေႃႈ ႁႂ်ႈဝႆႉမိူၼ်ၼၼ်ၼႃႇ။ ႁဝ်းပဵၼ်ၼၵ်ႉပတိပတ်ႉ ႁဝ်းပဵၼ်ၵူၼ်းႁဵတ်းၵၢၼ်တြႃးၼႆႉၵေႃႈ ႁဝ်းလူဝ်ႇလႆႈၼိူဝ်ဢၼ်ၵူၼ်းပိူၼ်ႈႁဵတ်းၵၢၼ်တြႃး။ ႁဝ်းလူဝ်ႇမေႃယူႇမေႃသဝ်း လူဝ်ႇမေႃဢုပ်ႇမေႃလၢတ်ႈ လူဝ်ႇမေႃဝူၼ်ႉ လူဝ်ႇမေႃႁဵတ်း။ ႁဝ်းႁဵတ်းၵၢၼ်တြႃးၼႆႉ တၢင်းလၢတ်ႈတၢင်းႁဵတ်းႁဝ်းသမ်ႉ လိူဝ်သေၵူၼ်းဢၼ်ႁဵတ်းတြႃးၼႆႉၵေႃႈ ပွင်ႇဝႃႈႁဝ်းဢမ်ႇႁဵတ်းၵၢၼ်တြႃး။ မိူၼ်ႁဝ်းပဵၼ်ၵႂၢင်ပဵၼ်ၽၢၼ်း မႃးယဵပ်ႇၺႃးလွႆပီႇပုင်ႇလႃႉ လွႆၵႅဝ်ႈလွႆသႅင်ဢႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ သမ်ႉႁူႉသမ်ႉၶီႈသႂ်ႇသႅင်ထႅင်ႈ မိူၼ်ၽၢၼ်းႁူႉလႆႈၶီႈယဵဝ်ႈသႂ်ႇသႅင် ရတၼႃႇ ယဵဝ်ႈသႂ်ႇ ရတၼႃႇၵႅဝ်ႈမျၢတ်ႈၼၼ်ႉၼႃႇ။ ၼႆႉႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ၵႂႃႇ။ မိူၼ်ၼင်ႇ လွႆဝေႇပုင်ႇလႃႉ လွႆသႅင် လွႆရတၼႃႇ တီႈၵေႇသုတ်းမၼ်းၵေႃႈ ႁႂ်ႈႁဝ်းလႆႈပွၵ်ႈၵႂႃႇ ပဵၼ်ၵႅဝ်ႈပဵၼ်သႅင်ၼႆႉ မိူၼ်ႁဝ်းမႃးႁႃသႅင်ဢၼ်ၼႆႉ ၵၢၼ်တြႃးၼႆႉ ယႃႇပေဢဝ်မၢၵ်ႇႁိၼ်လပ်းၽႃႉပွၵ်ႈ ယႃႇပေဢဝ်ဢၼ်မီးၵႃႈမီးၶၼ် လိူဝ်သေၼၼ်ႉၼႆႉ ဢၼ်လႂ်ၵေႃႈ သမ်ႉဢမ်ႇလႆႈ သမ်ႉၶီႈသႂ်ႇယဵဝ်ႈသႂ်ႇ ႁႅၼ်းႁၢႆႉလိူဝ်သေဢၼ်ဢမ်ႇလႆႈသင်။ ၵွပ်ႈပိူဝ်ႈၼၼ် ႁဝ်းပေႃးပွင်ႇၸႅင်ႈလႅင်းၸႂ် ပုၼ်ႈတႃႇဢၼ်ႁဝ်းႁဵတ်းၵၢၼ်တြႃးၼႆႉၼႆၵေႃႈ ႁဝ်းတေၵႂႃႇယိူင်ႈမိူၼ်ဢၼ်ပိူၼ်ႈႁဵတ်းၵၢၼ်တြႃးၼႆႉၵေႃႈ မၼ်းယိူင်ႈၵၼ်လႆႈၼႃႇ။ ၵူၼ်းဢၼ်ႁဵတ်းၵၢၼ်တြႃးၼႆႉ တၢင်းဢုပ်ႇတၢင်းလၢတ်ႈတၢင်းသႃၼႆႉ မၼ်းဢဝ်လေႃးၵမႃးလၢတ်ႈလွၼ်ႉလွၼ်ႉ။ ပေႃးၵူၼ်းႁဵတ်းၵၢၼ်တြႃးၼႆႉ ႁဝ်းသမ်ႉၶိုၼ်း ၵႂႃႇၸႂ်လမ်တေႃႇ ႁဝ်းသမ်ႉၶိုၼ်းၵႂႃႇထဵင်တေႃႇၼႆၵေႃႈ ပွင်ႇဝႃႈၼႆ ႁဝ်းၶႅၼ်းႁူႉလိူဝ်ၶဝ်ပႅတ်ႈယဝ်ႉ။ ၸိူဝ်းတီႈၶဝ်ဢမ်ႇႁူႉၼႃႇ ၶဝ်ၸင်ႇလႆႈလၢတ်ႈ။ ဢၼ်ႁဝ်းပဵၼ်ၵူၼ်းႁဵတ်းၵၢၼ်တြႃးၼႆႉ ႁဝ်းသမ်ႉလူဝ်ႇႁူႉ သမ်ႉလူဝ်ႇမီးလွင်ႈတၢင်းယိူၼ်ႉ ၼမ်လိူဝ်သေဢၼ်ၵူၼ်းဢမ်ႇႁဵတ်းၵၢၼ်တြႃး။ ၵူၼ်းဢမ်ႇႁဵတ်းၵၢၼ်တြႃးၼႆႉ ၵူၺ်းဝႃႈၶဝ်ဢမ်ႇမီးလွင်ႈတၢင်းယိူၼ်ႉၼႃႇ။ ဢၼ်ႁဝ်းသမ်ႉႁဵတ်းၵၢၼ်တြႃးၼႆႉ ႁဝ်းသမ်ႉဢမ်ႇမီးလွင်ႈတၢင်းမေႃယူႇမေႃသဝ်း ဢမ်ႇမီးလွင်ႈတၢင်းမေႃဢုပ်ႇမေႃလၢတ်ႈ ဢမ်ႇမီးလွင်ႈတၢင်းဢိင်ႇၵႃႇလၵ်ႉၶၼႃႇတဵမ်ထူၼ်ႈ ႁဝ်းၵေႃႈသမ်ႉၶိုၼ်းမိူၵ်ႈလိူဝ်ၵူၼ်းဢၼ်ႁဵတ်းသင်ၼင်ႇၵဝ်ႇ။ မၼ်းတေမိူၼ်ၼင်ႇ မိူဝ်ႈၵွၼ်ႇ မိူဝ်ႈၵူႈပွၵ်ႈၼၼ်ႉ ၵူၼ်းထဝ်ႈသွင်ၵေႃႉဢႃႈ ပေႃးထိုင်ၶဝ်ႈဝႃႇမၼ်း မိူဝ်ႈလဵဝ်ၼႆႉ ၵေႃႉၼိုင်ႈသမ်ႉၵႂႃႇၼွၼ်းဝတ်ႉဝႃႈ ၵေႃႉၼိုင်ႈသမ်ႉၵႂႃႇႁႃပႃဝႃႈ။ ၸိူဝ်းတီႈမၼ်းၵႂႃႇၼွၼ်းဝတ်ႉၼႃႇ မၼ်းဢမ်ႇႁူႉတီႈပွင်ႇမၼ်းၼၼ်ႉၼႃႇ။ ၵၢၼ်ၶဝ်ႈဝတ်ႉၶဝ်ႈဝႃးၼႆႉ တေလႆႈႁဵတ်းသင် တေလႆႈၵမ်သိၼ် တေလႆႈႁဵတ်းသမထလႄႈ ဝိပသ်သၼႃႇ သမ်ႉဢမ်ႇႁဵတ်းၼၼ်ႉၼႃႇ။ ၵႂႃႇၼွၼ်းဝတ်ႉၵူၺ်းလူး မၼ်းဢမ်ႇၸႂ်ႈႁိုဝ်ၵႂႃႇၼင်ႈဝတ်ႉၼၼ်ႉၼႃႇ။ ပိူၼ်ႈလၢတ်ႈၵေႃႈလႃႈလီႈလၢတ်ႈ ပိူၼ်ႈဝႃႈၵေႃႈလႃႈလီႈဝႃႈၵႂႃႇ ပိူၼ်ႈဝႆႈၵေႃႈဝႆႈ ပိူၼ်ႈႁဵတ်းၵေႃႈႁဵတ်းၼႆ ဢမ်ႇမီးသင်ၵေႃႈၼွၼ်းၼႆ ဢုပ်ႇၵၼ်ၼႆ။ ပေႃးဢမ်ႇၼွၼ်းၼႆၵေႃႈ ဢႃႇယုဢသၢၵ်ႈထဝ်ႈမႃးယဝ်ႉ လီဢၢႆလုၵ်ႈဢၢႆလၢၼ်။ ပိူၼ်ႈၼွၼ်းၵၼ် တိုင်းဝၢၼ်ႈတိုင်းၶူင်ႇ တိုင်းဝၢၼ်ႈတိုင်းမိူင်းၼႆႉ ႁဝ်းသမ်ႉမႃးယူႇၸရိူဝ်ႈၸရႃႇ ၵူဝ်ပိူၼ်ႈဝႃႈ ၵူဝ်လုၵ်ႈလၢၼ်ႁဝ်းလၢတ်ႈႁဝ်းထႃႉ ၵူဝ်လုၵ်ႈလၢၼ်ဢမ်ႇတူၺ်းႁဝ်းၼႆ ဢမ်ႇၸၢင်ႈႁဵတ်းႁိုဝ် ဢၢႆလုၵ်ႈဢၢႆလၢၼ်ၼႆႉ ၵႂႃႇၼွၼ်းၵေႃႈမီးလူး ၵူၼ်းႁဝ်းၼႆႉ။ မၼ်းၵေႃႈမီးဝႆႉ ၸိူင်ႉၼၼ်ဝႃႈ မိူဝ်ႈၵူႈပွၵ်ႈပွၵ်ႈၼႆႉ ၵေႃႉၼိုင်ႈသမ်ႉၵႂႃႇႁႃပႃဝႃႈ ဝၼ်းသိၼ် ၵွပ်ႈပိူဝ်ႈမၼ်းတုၵ်ႉၶၶၢၼ်ၸႂ်ၼႃႇ ဢမ်ႇမီးၵူၼ်းလုမ်းလႃးတူၺ်းထိုင်ၼၼ်ႉၼႃႇ ဢမ်ႇမီးလုၵ်ႈမီးလၢၼ်ၼၼ်ႉၼႃႇ လုၵ်ႈလၢၼ်ၵေႃႈယူႇၵႆ ဢမ်ႇတူၺ်းထိုင်လႆႈ ပေႃးဢမ်ႇႁဵတ်းဢမ်ႇႁႃၵေႃႈ သမ်ႉဢိုပ်း ဢမ်ႇလႆႈၵိၼ် ၵိၼ်ဝၼ်းလႂ်ၵုမ်ႇဝၼ်းၼၼ်ႉ ႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉၵေႃႈ ၵွပ်ႈပိူဝ်ႈတုၵ်ႉၶၼႃႇလႄႈ ၵေႃႈတေလႆႈၵႂႃႇႁႃ ပေႃးဢမ်ႇႁႃၵေႃႈဢိုပ်းဝႃႈ။ ၵွပ်ႈပိူဝ်ႈမီးတၢင်းမႆႈယွၼ်ႉၸိူင်ႉၼၼ်လႄႈ ၶႂ်ႈၵႂႃႇယူႇဝႃႈ ဝႃႈတႄႉၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် ၵေႃႈတေလႆႈၵႂႃႇႁႃ လွင်ႈဢႃႇရ တႃႇတေဢဝ်ဢသၢၵ်ႈလွတ်ႈၵွၼ်ႇၼၼ်ႉ။ မၼ်းၵေႃႈၵႂႃႇႁႃပႃ ဝၼ်းသိၼ်ၼၼ်ႉ ၵႂႃႇႁႃယၢပ်ႇပႃ ယၢပ်ႇပူ ယၢပ်ႇႁွႆၵႂႃႇဝႃႈ ၵႂႃႇႁႃၸိူင်ႉႁိုဝ်ၵေႃႈ ဢမ်ႇလႆႈဝႃႈ ပႃၼႆႉ။ ဢလူဝ်း ၵေႃႈမႃးႁႃပေႃးထိုင်ဝၼ်းဢႃႈ ပႃတူဝ်ၼိုင်ႈၵေႃႈဢမ်ႇလႆႈ။ တႃႇၵဝ်ၵႂႃႇၼွၼ်းၵျွင်းၼႆႉ ၵဝ်ယင်းတေလႆႈၵုသူဝ်ႇၵႂႃႇၼၼ်ႉၼႆႉ။ ၵဝ်မႃးႁႃပႃၼႆႉ ပႃၵေႃႈဢမ်ႇလႆႈၼႆႉ။ ၵဝ်ၵႂႃႇၼွၼ်းၵျွင်းၼွၼ်းဝတ်ႉၼႆႉ ၵဝ်ယင်းတေလႆႈၵုသူဝ်ႇၼႆႉ။ ၶုၵ်းၸႂ်လႆႈ ၶႂ်ႈၼွၼ်းဝတ်ႉဝႃႈ ယင်းတေလႆႈၵုသူဝ်ႇၵၼ်ဝႃႈ။ တႄႉၼႆႉၵေႃႈ ၼွၼ်းၵျွင်းၼၼ်ႉၼႆႉ ၵဝ်မႃးၼင်ႈၼင်ႈၼွၼ်းၼွၼ်းၼႆႉ တေမီးဢၵျူဝ်းႁၢင်ႈၼႆ ဝေးလႃးပူၼ်ႉၵႂႃႇဝၼ်းဝၼ်းၼႆႉၼင်ႇၵဝ်ႇ။ တႃႇၵဝ်ၵႂႃႇႁႃပႃႁႃႁွႆၼႆႉ တေလႆႈၵိၼ်ပႃၵိၼ်ႁွႆၵွၼ်ႇၼႃႇ။ ၶိုဝ်းၵဝ်မႃးၼွၼ်းယူႇၸိူင်ႉၼႆ မႃးၼင်ႈယူႇၸိူင်ႉၼႆတႄႉ သေၶိင်ႇသေၶၢဝ်း လွင်ႈဢွၵ်ႇလၢႆလၢႆၵူၺ်း။ ယူႇၸိူင်ႉၼႆၼႆႉ ၶုၵ်းၸႂ်လႆႈဢႃႈ ၶႂ်ႈၵိၼ်ပႃဝႃႈ ၶုၵ်းၸႂ်လႆႈ ၵႂႃႇႁႃပႃဝႃႈ။ ၵေႃႈလႆႈထိုင် ၶဝ်ၸမ်တၢႆမႃးၼႆႉ ၵွပ်ႈပိူဝ်ႈမၼ်းယူႇဝတ်ႉ ၸႂ်မၼ်းၼႆႉ ဢမ်ႇတိတ်းဝတ်ႉၼၼ်ႉၼႃႇ၊ ၸႂ်မၼ်းၵႂႃႇတိတ်းႁႆႈ တိတ်းသူၼ် တိတ်းၼႃး တိတ်းပူ တိတ်းပႃၼၼ်ႉၼႃႇ။ သမ်ႉတၢႆၵႂႃႇ ၵႂႃႇပဵၼ်သင်လႃႇ၊ ၵႂႃႇပဵၼ်ပဵတ်ႉတႃႇ ၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ။ ၵူၼ်းဢၼ်ၵႂႃႇႁႃပႃ ၵူၺ်းၵႃႈ သမ်ႉသူလႆႈၼွၼ်းဝတ်ႉၼွၼ်းၵျွင်း သမ်ႉၶုၵ်းၸႂ်လႆႈ ဝတ်ႉဝႃးၽႃသိူတ်ႇ။ ဢၼ်ၼႆႉၵေႃႈ သမ်ႉတၢႆမႃးၵေႃႈ သမ်ႉမႃးပဵၼ် သမ်ႉတၢႆမႃး မႃးပဵၼ်တီႈမႅၼ်ႈယူႇၼင်ႇၵဝ်ႇဝႃႈ ပဵၼ်ပဵတ်ႉတႃႇ ပဵၼ်ၽီဝႃႈ။ မၼ်းပဵၼ်ၽီၵေႃႈ ပဵၼ်ၽီလီၼၼ်ႉၼႃႇ။ ၵွပ်ႈပိူဝ်ႈၶုၵ်းၸႂ်လႆႈ တၢင်းလီၼႆလႄႈ ၵူၼ်းၵႂႃႇႁႃပႃ လႆႈၵုသူဝ်ႇဢႃႈ၊ ၵူၼ်းၵႂႃႇၼွၼ်းဝတ်ႉ သမ်ႉပဵၼ်ဢၵုသူဝ်ႇဢႃႈ၊ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇဢႃႈ။ ႁဝ်းၵေႃႈ ယႃႇပေယိူင်ႈၶဝ်ဢႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၶိုဝ်းႁဝ်းပေႃးၶဝ်ႈၸႂ် ပွင်ႇၸႅင်ႈလႅင်းၸႂ် ၼႂ်းၵၢၼ်တြႃး ႁဝ်းလူဝ်ႇမေႃယူႇမေႃသဝ်း လူဝ်ႇမေႃဝူၼ်ႉ မေႃလၢတ်ႈ မေႃႁဵတ်း။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းႁဵတ်းၵၢၼ်တြႃးၼႆႉၵေႃႈ ႁဝ်းၵေႃႈ လူဝ်ႇဝူၼ်ႉၶုၵ်းၸႂ်လႆႈ လွင်ႈတၢင်းယိူၼ်ႉ လွင်ႈတၢင်းယူႇတၢင်းသဝ်းၼႆႉ ႁဝ်းၵေႃႈတေလႆႈမီးၶၼ်ႇတီႇ တေလႆႈမီးၼဵၵ်ႉၶမပႃႇရမီႇ တေလႆႈမီးမဵတ်ႉတႃႇပႃႇရမီႇ။ ၶိုဝ်းႁဝ်းပေႃးၶုၵ်းၸႂ်လႆႈတြႃးယူႇသေႇသေႇ ၼႆၸိုင် တေၵိုင်ႇတၢၼ်ႇ ဢၼ်ႁဝ်းမႃးယူႇၼႂ်းတိုၵ်းၵမ်ႇမထၢၼ်း ၼႂ်းၵၢၼ်တြႃး။ ၼႆႉ ၵွပ်ႈပိူဝ်ႈၼၼ်လႄႈ ႁဝ်းလွင်ႈၵပ်းၵၢႆႇလူၺ်ႈလွင်ႈသဵင် ယွၼ်ႉပိူဝ်ႈဢမ်ႇၸိူၵ်ႈ ယွၼ်ႉပိူဝ်ႈ ဢၼ်ပိူၼ်ႈဝႃႈမႃး ဢၼ်ပိူၼ်ႈသႄႉၼႄမႃး ႁဝ်းဢမ်ႇၸိူၵ်ႈၼႆႉ ႁဵတ်းႁႂ်ႈသင်ႇၶႃႇရၼၼ်ႉ ယၢဝ်းၵႂႃႇ။ ယွၼ်ႉပိူဝ်ႈသဵင်တီႈမၼ်းလၢတ်ႈမႃး ဢမ်ႇထုၵ်ႇၸႂ်လႄႈ မၼ်းၸင်ႇတေယၢဝ်း ဢၼ်ၼိုင်ႈယဝ်ႉဢၼ်ၼိုင်ႈ ၸပ်းၵႂႃႇ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ။ ယွၼ်ႉပိူဝ်ႈတိတ်း သင်ဢၼ်ပိူၼ်ႈယွင်ႈဢၢမ်း ယွၼ်ႉပိူဝ်ႈဢမ်ႇၼႃႇလူဝ်ႇ ဢမ်ႇၶႂ်ႈယိၼ်းတီႈသင်ဢၼ်ပိူၼ်ႈသႄႉၼႄးယူႇလႄႈ ဢဝ်မႃးၼိပ်ႇၸၢပ်ႈ မႃးႁူဝ်ၸႂ်ႁဝ်းယူႇသေႇသေႇ ႁဵတ်းႁႂ်ႈႁဝ်းပဵၼ်လွင်ႈတၢင်းတုၵ်ႉၶ ယၢပ်ႇၶၢၼ်ၸႂ် ယွၼ်ႉပိူဝ်ႈဝႃႈ ဝႆႉၵႃႈၶၼ်လွင်ႈသဵင်ၼၼ်ႉ ပူၼ်ႉတီႈၼႃႇၼႆလႄႈ ပေႃးထိုင်လၢမ်းမႃးတေႃႇထိုင်ႁၢင်ႈ ဢၢႆဢသၢၵ်ႈ ၵၢၼ်တုမ်ႉတိူဝ်ႉလႄႈ လၢမ်းထိုင်မႃးၸႂ် ၵိၼ်ႁူယဝ်ႉၵိၼ်တႃ ၵိၼ်တႃယဝ်ႉၵိၼ်ႁူးလင် ၵိၼ်ႁူးလင်ယဝ်ႉၵိၼ်သူပ်း ၵိၼ်သူပ်းယဝ်ႉၵိၼ်တူဝ် ယဝ်ႉၵေႃႈၵိၼ်ၸႂ်။ ၵိလေႇသႃႇၼႆႉ မၼ်းၶဝ်ႈမႃးလၵ်ႉၵိၼ်လၵ်ႉၸူၼ် ၸူၼ်ပႃးႁူ ၸူၼ်ပႃးႁၢင်ႈ ၸူၼ်ပႃးႁူးလင် ၸူၼ်ပႃးသူပ်း ၸူၼ်ပႃးတူဝ် ၸူၼ်ပႃးၸႂ် သေႃႇသူၼ်းပႃးသဵင် သေႃႇသူၼ်းပႃးႁၢင်ႈ သေႃႇသူၼ်းပႃးဢၢႆၼူမ် သေႃႇသူၼ်းပႃးဢၢႆဢသၢၵ်ႈတၢင်းၵိၼ် သေႃႇသူၼ်းပႃးလွင်ႈယူႇလွင်ႈၸမ် လွင်ႈၼုင်ႈလွင်ႈဝႆ သေႃႇသူၼ်းပႃးလွင်ႈၸႂ်ႁဝ်း လုၵ်ႉတီႈသဵင်ဢၼ်ၼိုင်ႈၵူၺ်း ပဵၼ်မႃးလႆႈပေႃးတၼ်းၼႆႉ။ ပေႃးဝႃႈႁဝ်းတတ်းသဵင်ဢဝ်ၼႆၵေႃႈ မၼ်းၵေႃႈတေဢမ်ႇလၢမ်းထိုင်တၢၼ်ႇၼႆႉၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇတတ်းသဵင်ဢၼ်ၼၼ်ႉလႆႈလႄႈ ယွၼ်ႉပိူဝ်ႈသဵင်ပိူၼ်ႈ ဢၼ်ပိူၼ်ႈတီႈဢၼ်ႁဝ်းလႆႈဝႃႈႁဝ်းဝႆႉလႄႈသင် ၶဝ်ၼၼ်ႉလႆႈဝႃႈႁဝ်းဝႆႉလႄႈသင် ႁဝ်းလႄႈလႆႈလၢတ်ႈႁဝ်းဝႆႉလႄႈသင် ၵဝ်တီႈလႆႈထွမ်ႇၵေႃႈဢမ်ႇပေႃးၸႂ်ၼၼ်ႉလႄႈသင် မၼ်းၸင်ႇတေႁဵတ်းႁႂ်ႈႁဝ်းမႃးၼိပ်ႇၸၢပ်ႈႁဝ်း ယႃႉၵဝ်းႁဝ်း ဢဝ်မႃးဝူၼ်ႉၶုၵ်းၸႂ်လႆႈမိူဝ်ႈလႂ်ၵေႃႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ သမ်ႉမႃးလၢတ်ႈယူႇ။ ဢၼ်ယဝ်ႉၵေႃႈယဝ်ႉၵႂႃႇ ႁဝ်းသမ်ႉဢဝ်မႃးလၢတ်ႈယူႇ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇမီးၺၢၼ်ႇပိင်ႇၺႃႇ တီႈပုတ်ႉထၵမ်းၽြႃးပဵၼ်ၸဝ်ႈႁဝ်းသွၼ်ဝႆႉၼၼ်ႉ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း။ ဢၼ်ၽိတ်းဢၼ်ဝႃႈၼၼ်ႉ ပိူၼ်ႈယွင်ႈဢၢမ်းၼႆၵေႃႈ ယႃႇပေဢဝ်ၶဝ်ႈၸႂ်၊ ပိူၼ်ႈသႄႉၼႄးၼႆၵေႃႈ ယႃႇပေၸႂ်လမ်၊ ပိူၼ်ႈယွင်ႈဢၢမ်းၼႆၵေႃႈ ယႃႇပေၼႅတ်ႈၸူမ်း။ သဵင်ၼႆႉ မၼ်းပဵၼ်သဵင်လွၵ်းလွၵ်းလၢႆလၢႆၵူၺ်း၊ မၼ်းဢမ်ႇမီးၼမ်ႉမီးတူဝ်။ မိူၼ်ၼင်ႇလူမ်းတီႈမၼ်းထွင်ႇမႃး ၸူဝ်ႈၵႅပ်ႉၸူဝ်ႈၶၢဝ်း၊ မိူၼ်ၼင်ႇသဵင်လီၼၼ်ႉၵေႃႈ မိူၼ်ၼင်ႇပၢၵ်ႇဝၢၼ်ၵူၼ်ႈသူမ်ႈ၊ မိူၼ်ၼင်ႇသဵင်ဢၼ်ဢမ်ႇထုၵ်ႇၸႂ်ၼၼ်ႉၼႆၵေႃႈ ဝႆႉၸႂ်မိူၼ်ၼင်ႇသြႃႇသူမႃးႁဝ်းၼိုင်ႈၵေႃႉ။ မၢၵ်ႇႁူဝ်ၸႂ်ႁဝ်းၼႆႉ ဝႆႉၸႂ်ၼင်ႇ မိူၼ်ၼင်ႇၽႅၼ်ႇလိၼ်မိူင်းၼႆႉ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆႉ ဢၼ်ၼႆႉ ပုၼ်ႈတႃႇဢၼ်ၵူၼ်းႁဝ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဢဝ်ၼႆႉ ၶဝ်ႈဢူၵ်းၶဝ်ႈၸႂ်ႁဝ်းတႄႉတႄႉၵေႃႈ မၼ်းတေၵတ်းယဵၼ်မွၵ်ႈၵႃႈႁိုဝ်။ ပေႃးႁဝ်းၶဝ်ႈၸႂ်ဝူၼ်ႉတူၺ်းလီလီၼႆႉ ယွၼ်ႉပိူဝ်ႈမႃႇၼ ယွၼ်ႉပိူဝ်ႈဢတ်ႉတမႃႇၼ ပဵၼ်ႁႅင်းယႂ်ႇလႄႈ ဢမ်ႇယွမ်းၼႆလႄႈ ယွၼ်ႉပိူဝ်ႈဢမ်ႇယွမ်းၼႆၵေႃႈ ဢၼ်ပိူၼ်ႈဝႃႈၼႆႉ ပိူၼ်ႈဝၢင်းယဝ်ႉဢႃႈ။ ၵူၺ်းၵႃႈ ႁဝ်းသမ်ႉဢမ်ႇဝၢင်းၼၼ်ႉၼႃႇ၊ ဢၼ်ပႅၵ်ႇႁႂ်ႈပဵၼ်ႁဝ်းၶိုၼ်းၼႃႇ ၼၵ်းၼႆႉ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ဢၼတ်ႉတၼႆႉ ႁႂ်ႈႁဝ်းပွႆႇဝၢင်းဢၼ်ၼႆႉသဵင်ႈသဵင်ႈဢႃႈ။ လွင်ႈတူဝ်ႁဝ်းၵေႃႈ ႁဝ်းၵေႃႈတေလႆႈၸုၼ်ႉဢႃႈ။ ယႃႇပေဝႃႈပိူၼ်ႈတိူဝ်ႉ၊ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈ ႁႂ်ႈပဵၼ်တူဝ်ႁဝ်းလူး။ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်း မၼ်းပဵၼ်ၸႂ်ႁဝ်းလူး။ ဢၼ်ႁဝ်းႁၵ်ႉၼႃႇလိူဝ်ၸႂ်ႁဝ်း မၼ်းပဵၼ်ၸဵပ်းႁဝ်းလူး။ ဢၼ်ႁဝ်းႁၵ်ႉၼႃႇလိူဝ်ၸဵပ်းႁဝ်း ပဵၼ်ၽဝမႂ်ႇၶွင်ႁဝ်းလူး။ ဢၼ်ပိူၼ်ႈၼႆႉ ပဵၼ်ၶွင်လွင်ႈလဵၵ်ႉၵူၺ်းၼင်ႇၵဝ်ႇ။ ပေႃးမၼ်းၸဵပ်း ပေႃးမၼ်းႁၼ်ၵဝ်မႃးၼႆႉ ပိူၼ်ႈၼႆႉ မၼ်းႁၢႆၵႂႃႇ။ ၵိုတ်းၵႃႈၵဝ်လွၼ်ႉလွၼ်ႉၼႃႇ၊ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ဢၼ်ၼႆႉလွၼ်ႉလွၼ်ႉၼႃႇ၊ တီႈမၼ်းၼိပ်ႉၸၢၵ်ႈယႃႉၵဝ်းႁဝ်းယူႇ တိၵ်းတိၵ်းၼႆႉၵေႃႈ ႁဝ်းလူဝ်ႇႁတ်းၸုၼ်ႉႁႂ်ႈဝၢင်း ဝၢင်း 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 ပွႆႇဝၢင်းဢၼတ်ႉတ တိၵ်းတိၵ်း။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ တွင်ႉတူဝ်ႁဝ်းၼႆႉ ႁဝ်းယင်းတေၸုၼ်ႉလႆႈၼႆႉ လွင်ႈပိူၼ်ႈၼႆႉ မၼ်းပဵၼ်လွင်ႈလဵၵ်ႉပႅတ်ႈ။ ပေႃးႁဝ်းပွင်ႇၸႂ်ဢၼတ်ႉတလႄႈ ဢၼတ်ႉတၼႆႉ ပွင်ႇဝႃႈ ႁႂ်ႈႁဝ်းပွႆႇဝၢင်း လွင်ႈဢၼ်ႁဝ်းၵႂႃႇဝူၼ်ႉလွင်ႈပိူၼ်ႈ တၢင်းလင်လႄႈသင် ပတ်ႉၸုပၼ်ႇလႄႈသင် ဢၼႃႇၵတႃႇ တီႈလၢတ်ႈယူႇၼၼ်ႉလႄႈသင်ၼႆႉ ပေႃးဝႃႈလႆႈထွမ်ႇမႃးၼႆ သမ်ႉၶိုၼ်းလႆႈ ၶိုၼ်းၶႂ်ႈလၢတ်ႈ ၶႂ်ႈဝႃႈၶိုၼ်းၼေႃႈ ဝၼ်းၼိုင်ႈ ဝၼ်းၼိုင်ႈၼႆႉ တိုၼ်းတေဝႃႈၶိုၼ်းၼႃႇ ၵမ်းဢၼ်တီႈႁဝ်းလႆႈထွမ်ႇ ဢၼ်ပိူၼ်ႈဝႃႈႁင်းႁဝ်းၼၼ်ႉ ႁဝ်းၶိုင်ပွင်ၵၢၼ်တၢၼ်ႇတီႈႁဵတ်းၸိူဝ်းလႄႈလၢတ်ႈမၼ်းၼၼ်ႉ ယွၼ်ႉပိူဝ်ႈၸႂ်ဢၼ်ၼႆႉ ၵႂႃႇဝူၼ်ႉလွင်ႈပိူၼ်ႈလွင်ႈၶဝ်တိၵ်းတိၵ်းလႄႈ ၵမ်းဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၸိူဝ်းၼႆႉ ယွၼ်ႉပိူဝ်ႈဢတ်ႉတၼွၵ်ႈမၼ်းယႃႉၵဝ်းႁဝ်းတိၵ်းတိၵ်းၼၼ်ႉၼႃႇ။ ပေႃးမၼ်းၸဵပ်းမႃး ဢတ်ႉတၼႂ်းၼႆႉ မၼ်းၸင်ႇတေၵိူတ်ႇၶိုၼ်ႈၼႃႇ။ ၸင်ႇဝႃႈ ၼိုင်ႈ ႁႂ်ႈႁဝ်းၸုၼ်ႉတူဝ်၊ သွင် ႁႂ်ႈႁဝ်းၸုၼ်ႉၸႂ်၊ သၢမ် ႁႂ်ႈႁဝ်းၸုၼ်ႉၸဵပ်းၼၼ်ႉ၊ သီႇ ႁႂ်ႈႁဝ်းၸုၼ်ႉၽဝမႂ်ႇၶွင်ႁဝ်း။ ၸုၼ်ႉတူဝ်ဢၼ်ဝႃႈၼၼ်ႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ဢၼ်လႂ်ၶွင်ႁဝ်းတႄႉ ဢမ်ႇပဵၼ်၊ ဢမ်ႇပဵၼ်ၼၼ်ႉ ပဵၼ်ဢၼတ်ႉတ။ ၸႂ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းလႆႈတႄႉ၊ ၸွင်ႇႁဝ်းထိင်းလႆႈ ဢမ်ႇထိင်းလႆႈ ဢမ်ႇထိင်းလႆႈ ပဵၼ်ဢၼတ်ႉတ။ ဢၼ်ၸဵပ်းၼၼ်ႉလူး ၸွင်ႇမၼ်းပဵၼ်ၶွင်ႁဝ်းတႄႉ၊ ၸွင်ႇႁဝ်းၸီႉသင်ႇမၼ်းလႆႈတႄႉ၊ ဝေႇတၼႃႇၼၼ်ႉ ဢၼ်ပျေႃႇမူၼ်ႈသိူဝ်းၼၼ်ႉ ၸွင်ႇႁဝ်းႁွင်ႉမၼ်းလႆႈမႃးသေႇသေႇ။ ပေႃးမၼ်းႁွင်ႉလႆႈသေႇသေႇၼႆႉ ႁဝ်းၶႂ်ႈဝႅၵ်ႇၵႂႃႇၵူႈတီႈၵူႈတၢင်းဢႃႈ၊ ၵွပ်ႈပိူဝ်ႈမၼ်းပဵၼ်လႆႈလႄႈ။ ဢၼ်ႁဝ်းၶႃႈ ၸိူၵ်ႈၼၼ်ႉၼႆႉ မၼ်းပဵၼ်လႆႈ မၼ်းယူႇၸွမ်းႁဝ်းလႆႈသေႇသေႇ ဢၼ်သုၶၼၼ်ႉ။ တုၵ်ႉၶၼႆႉ ႁဝ်းသမ်ႉၵူဝ်မၼ်းၼႃႇ ဢမ်ႇၶႂ်ႈထူပ်းၶႂ်ႈၺႃး ဝူၼ်ႉမႃးမိူဝ်ႈလႂ် ၸႂ်လမ်မိူဝ်ႈၼၼ်ႉ ဢဝ်မၼ်းၼႆႉၸၢၵ်ႈထႅင်ႈၵွၼ်ႇ။ ၸွင်ႇမၼ်းမီးတႄႉၼၼ်ႉ ဢၼ်ပျေႃႇမူၼ်ႈသိူဝ်းဝေႇတၼႃႇ ဝႃႈပဵၼ်ပျေႃႇ မၼ်းမီးတႄႉ မၼ်းမီးတႄႉၼႆႉ ၸွင်ႇပဵၼ်ၶွင်ႁဝ်းတႄႉ ဢမ်ႇပဵၼ်ၶွင်ႁဝ်း ဢမ်ႇပဵၼ် ပဵၼ်ဢၼတ်ႉတ။ တႃႇတေၽိုင်ပွင်ၵၢၼ် တႃႇတေႁႃၽဝမႂ်ႇတၢင်းၼႃႈၼၼ်ႉ မီးၶႂ်ႈႁႃယဝ်ႉ။ ၽဝတၢင်းၼႃႈၼၼ်ႉ မၼ်းၵေႃႈသမ်ႉၶိုၼ်းတေတုၵ်ႉၶ ၸိူင်ႉၼႆၵူၺ်းၼင်ႇၵဝ်ႇ။ ၶတ်းၸႂ်ႁႂ်ႈ လပ်းတၼ်ႇႁႃႇ ဢုပႃႇတၢၼ်ႇၽဝၼၼ်ႉႁႂ်ႈလႆႈ တႃႇတေဢမ်ႇလႆႈၵိူတ်ႇလႆႈတၢႆၼၼ်ႉ ၼၼ်ႉမၼ်းပဵၼ်ပုၼ်ႈၽွၼ်းတၢၼ်ႇႁဵတ်း တၢၼ်ႇႁဝ်းတေလႆႈမႃးၵျၢင်ႉတိုဝ်းၵမ် ၼင်ႇၼႆ ႁဝ်းတေဢမ်ႇလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ။ ပေႃးယင်းတိုၵ်ႉလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ ႁဝ်းတေတုၵ်ႉၶၸိူင်ႉၼႆတိၵ်းတိၵ်းဢႃႈ။ ထၢင်ႇဝႃႈမၼ်းတေပူၼ်ႉ ပူၼ်ႉ ဢၼ်ႁဝ်းလႆႈမႃးထူပ်းမႃးၺႃး မၢင်ၽဝ်ႇမၢင်ပွၵ်ႈ ႁဝ်းၵႆႉဝူၼ်ႉမႃး ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉၼႆႉ ပေႉၵၢမ်ႇႁၢႆႉ ဢူဝ်ႈ လူဝ်ႇတႄႉၵၢမ်ႇလီ ၵၢင်ၵၢင်မႃးၵၢမ်ႇႁၢႆႉ ဝၢႆးမႃးသမ်ႉၵၢမ်ႇလီ မိူဝ်ႈလူဝ်ႇလီ ၵၢင်ၵၢင်မႃးၵေႃႈလီ ဝၢႆးမႃးသမ်ႉတေၵၢမ်ႇႁၢႆႉ။ မၢင်ပွၵ်ႈၵေႃႈ မၼ်းၵႆႉဝူၼ်ႉမႃးၼႃႇ မိူဝ်ႈၼုမ်ႇၼုမ်ႇၵေႃႈလီ မိူဝ်ႈၵၢင်မႃးၼႆႉၵေႃႈလီ ထိုင်တီႈပၢႆမႃးၼႆႉ ပေႉတုၵ်ႉၶ။ ပေႃးဢဝ်ၼႂ်းလေႃးၵဝႃႈၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဢဝ်ၼႂ်းလေႃးၵုတ်ႉတရႃႇဝႃႈၼႆတႄႉၵေႃႈ လွင်ႈတၢင်းလီ လွင်ႈတၢင်းၵၢမ်ႇလီ ဢၼ်မၼ်းၼၼ်ႉ ဢမ်ႇၸႂ်ႈဝႃႈ ႁဝ်းမၢၵ်ႈမီးလီပဵၼ် ႁဝ်းယူႇတဵမ်တဵမ်ထူၼ်ႈထူၼ်ႈ ပိူၼ်ႈမႃးႁႃႁဝ်း ႁဝ်းဢမ်ႇလူဝ်ႇၵႂႃႇႁႃပိူၼ်ႈ ပိူၼ်ႈမႃးယိမ်ႁဝ်း ႁဝ်းဢမ်ႇလူဝ်ႇၵႂႃႇယိမ်ပိူၼ်ႈ တႄႉဝႃႈမၼ်းပဵၼ်ၼၼ်ပဵၼ် ဢမ်ႇၸႂ်ႈ။ တင်ႈတႄႇႁဝ်းႁူႉၵႂၢမ်းမႃးလႄႈ တေႃႇထိုင်ယႂ်ႇမႃးၼၼ်ႉ မၼ်းဢမ်ႇၸႂ်ႈဝႃႈပဵၼ်လွင်ႈပျေႃႇတႄႉ။ ထေႃႇလီထိုင်ၵမ်းလိုၼ်းသုတ်းမႃး ႁဝ်းဢမ်ႇမီးၽႂ်ယူႇသေတႃႉၼႆၵေႃႈ ႁဝ်းသမ်ႉမီးတြႃးၼႆႉ ဢၼ်ၼႆႉမၼ်းပဵၼ်လွင်ႈလီ။ ဢမ်ႇၸႂ်ႈဝႃႈ ႁဝ်းဢမ်ႇမီးလုၵ်ႈမီးလၢၼ် ႁဝ်းဢမ်ႇမီးပီႈမီးၼွင်ႉ ႁဝ်းဢမ်ႇမီး ၵူၼ်းတီႈဢၼ်မိုတ်ႈၵိူၺ်းၼႆႉ ယူႇၸွမ်းႁဝ်း ႁဝ်းပေႉတုၵ်ႉၶၶၢၼ်ၸႂ်ၼႃႇ။ ဢၼ်ၼႆႉမၼ်းပဵၼ်လေႃးၵ။ ပေႃးဢဝ်လေႃးၵုတ်ႉတရႃႇဝႃႈၼႆတႄႉၵေႃႈ မိူဝ်ႈဢၼ်တိုၵ်ႉၸဝ်ႉၸဝ်ႉ ႁဝ်းယူႇလီၵိၼ်မူၼ်ႈၵိၼ်ပျေႃႇသေတႃႉၼႆၵေႃႈ ႁဝ်းဢမ်ႇပႆႇယၢမ်ႈႁဵတ်းတြႃး ဢမ်ႇပႆႇယၢမ်ႈႁူႉတြႃးၼႆ ႁွင်ႉဝႃႈၵၢမ်ႇႁၢႆႉ။ မိူဝ်ႈဢၼ်ႁဝ်းတိုၵ်ႉဢသၢၵ်ႈ 30 40 50 မိူဝ်ႈယင်းတိုၵ်ႉ မီးလုၵ်ႈယႂ်ႇမႃး မီးလၢၼ်ယႂ်ႇမႃးၼၼ်ႉ မီးသင်ၵေႃႈတဵမ်ထူၼ်ႈ။ ၼႂ်းပွင်ႇဝႃႈၵၢမ်ႇၼႆႉ မီးႁေႃမီးႁိူၼ်း မီးတီႈမီးတၢင်း မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆႉ ပေႃးဢဝ်ၼႂ်းလေႃးၵုတ်ႉတရႃႇဝႃႈၼႆႉ မီးသင်ၵေႃႈယဝ်ႉယဝ်ႉ ပေႃးႁဝ်းဢမ်ႇပႆႇႁူႉၸၵ်းတြႃး ဢမ်ႇပႆႇလႆႈၵၢၼ်တြႃးၼႆႉ ယင်းတိုၵ်ႉၵၢမ်ႇႁၢႆႉ။ ၵေႃႈလႆႈထိုင်မိူဝ်ႈၸမ်ဢႃႇယုဢသၢၵ်ႈ ၸမ်တေတၢႆမႃးၼႆႉ 60 70 မၼ်းႁွင်ႉဝႃႈ ပထမဢယွႆႇ တုတိယဢယွႆႇ။ ပထမဢယွႆႇၵေႃႈလီၼႂ်းလေႃးၵ တုတိယဢယွႆႇၵေႃႈလီၼႂ်းလေႃးၵ တတိယဢယွႆႇၵေႃႈလီ ၵေႃႈဢမ်ႇပေႃးၶႂ်ႈလီၼႂ်းလေႃးၵ။ ဢမ်ႇမီးတီႈယူႇတီႈသဝ်း ဢမ်ႇမီးႁေႃမီးႁိူၼ်း ဢမ်ႇမီးလုၵ်ႈမီးလၢၼ် ဢမ်ႇၼၼ်ၵေႃႈ မီးလုၵ်ႈမီးလၢၼ် မီးႁေႃမီးႁိူၼ်း မီးတီႈယူႇတီႈသဝ်း မီးႁေႃမီးႁိူၼ်း ပဵၼ် 10 တီႈ 20 တီႈ သမ်ႉဝႃႈၵၢမ်ႇလီႁႃႉ။ ပေႃးလေႃးၵုတ်ႉတရႃႇဝႃႈ ဢမ်ႇၸႂ်ႈၵၢမ်ႇလီဝႃႈ ပေႃးဢမ်ႇပႆႇႁူႉၸၵ်းတြႃး ပေႃးဢမ်ႇလႆႈႁဵတ်းၵၢၼ်တြႃး။ ပေႃးမိူဝ်ႈလႂ်လႆႈႁဵတ်းၵၢၼ်တြႃးၼႆ ပွင်ႇဝႃႈၵၢမ်ႇလီလိူဝ်ပိူၼ်ႈၼႃႇ။ ပေႃးမီးလုၵ်ႈလူဝ်ႇတူၺ်းလုၵ်ႈလူး ပေႃးမီးလၢၼ်လူဝ်ႇတူၺ်းလၢၼ်ၼႃႇ ပေႃးမီးၼမ်ၵေႃႈ ဢၼ်ၵၢၼ်လီၸဝ်ႈၵဝ်ႇၼႆႉ ဢမ်ႇၶုၵ်းၸႂ်လႆႈႁဵတ်းယဝ်ႉၼႃႇ ၼၼ်ႉပဵၼ်ၵူၼ်းၵၢမ်ႇႁၢႆႉဝႃႈၼၼ်။ မၼ်းၵိၼ်ဢၼ်ၵဝ်ႇ ဢမ်ႇႁႃဢၼ်မႂ်ႇဝႃႈ။ မၼ်းပဵၼ်ၵုသူဝ်ႇၵဝ်ႇ ၵုသူဝ်ႇမႂ်ႇ ႁႂ်ႈဢမ်ႇမေႃႁႃဝႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃး ႁဝ်းဝႃႈၵူႈၵေႃႉၵေႃႉ ယႃႇပေၶိုၼ်းထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉၼႃႇ။ ၼႂ်းဝၢၼ်ႈပၢႆၸီးဝိတ်ႉၶွင်ႁဝ်း ပိူၼ်ႈႁွင်ႉဝႃႈ တတိယဢယွႆႇၼႃႇ ႁဝ်းမိူဝ်ႈလဵဝ်ၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ 40 50 ၶိုၼ်ႈလိူဝ်လိူဝ်လူး ၼႆႉႁွင်ႉဝႃႈ တတိယဢယွႆႇဢႃႈ။ ဢၼ်ႁဝ်းလႆႈမႃးထွမ်ႇတြႃး ၵျၢင်ႉတိုဝ်းၵမ်တြႃး လႆႈမႃးႁဵတ်းၵၢၼ်တြႃး ဝိပသ်သၼႃႇၼႆႉ ၼႆႉပွင်ႇဝႃႈ ၵၢမ်ႇႁဝ်းလီလိူဝ်ပိူၼ်ႈ ၼႂ်းလူၵ်ႈၵမ်ႇၽႃႇၼႆႉ ဢမ်ႇမီးဢၼ်လႂ် တႃႇတေမႃးၶိုတ်းႁဝ်းလႆႈဝႃႈ။ မဵဝ်းဢၼ်တီႈပိူၼ်ႈႁဵတ်းလႆႈယၢပ်ႇၼႆႉ ႁဝ်းယင်းႁဵတ်းလႆႈဝႃႈ။ မဵဝ်းပိူၼ်ႈၵျၢင်ႉလႆႈယၢပ်ႇၼႆႉ ႁဝ်းၵျၢင်ႉလႆႈဝႃႈ။ ၼႆႉပွင်ႇဝႃႈ ႁဝ်းဢႃႈ ၵၢမ်ႇလီလိူဝ်ပိူၼ်ႈ။ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇဝႃႈ လႆႈယူႇၸမ်လုၵ်ႈၸမ်လၢၼ် လႆႈယူႇၸမ်ပီႈၸမ်ၼွင်ႉ လႆႈယူႇႁေႃယူႇႁိူၼ်း ၵုမ်ႇၵႂႃႇမႃးယူႇဝတ်ႉယူႇဝႃး ၼၼ်ႉၼႃႇ။ ဢၼ်ၼၼ်ႉ ပေႃးႁဝ်းဢဝ်လွင်ႈတၢင်းဢၼ်ၼႆႉမႃးဝူၼ်ႉၼႆ ပွင်ႇဝႃႈ ႁဝ်းဢမ်ႇမီးတြႃးဝႃႈ။ ဢၼ်ႁဝ်းမႃးယူႇဝတ်ႉယူႇဝႃးၼႆႉၵေႃႈ ႁဝ်းလႆႈႁဵတ်းၵၢၼ်တြႃးလူး ဢမ်ႇၸႂ်ႈယူႇလွၵ်ႇယူႇလၢႆၼႆ။ ႁဝ်းႁဵတ်းၵၢၼ်တြႃးၼႆႉ ဢမ်ႇၸႂ်ႈယူႇၵိၼ်ၵိၼ်ၼွၼ်းၼွၼ်း ဢီႈသင်ၵေႃႈဢမ်ႇႁဵတ်း ၵၢၼ်ၵေႃႈဢမ်ႇႁဵတ်း တြႃးၵေႃႈဢမ်ႇႁဵတ်း။ ဢၼ်ၼႆႉတႄႉၵေႃႈ ၵိုင်ႇတၢၼ်ႇပိူၼ်ႈလၢတ်ႈယူႇ ၵိုင်ႇတၢၼ်ႇပိူၼ်ႈဝႃႈယူႇ ၵိုင်ႇတၢၼ်ႇႁဝ်းထၢင်ႇလဵၵ်ႉႁဝ်းယူႇ။ ၵူၺ်းၵႃႈ ႁဝ်းလႆႈမႃးႁဵတ်းၵၢၼ်တြႃး ဝေႇယႃႇဝိၸ်ႉၸ လွင်ႈပတ်းလွင်ႈၽဵဝ်ႈ လွင်ႈယူႇလွင်ႈသဝ်း ၼႆႉၵေႃႈ ႁဝ်းၵေႃႈလႆႈႁဵတ်း လႆႈလူႇ ၵႃႇယၵုသူဝ်ႇ လႆႈဢႃႇႁႃႇရ ဝေႇယႃႇဝၸ်ႉၸ လႆႈပတ်ႉလႆႈၽဵဝ်ႈ ပဵၼ်ၵႃႇယၵုသူဝ်ႇ။ ဝၸီႇၵုသူဝ်ႇၼႆႉ ႁဝ်းသမ်ႉမေႃဢုပ်ႇလွင်ႈတြႃး ဢမ်ႇၸႂ်ႈဝႃႈ ဢုပ်ႇလွင်ႈၵေႃႉၼၼ်ႉၵေႃႉၼႆႉ ဢုပ်ႇလွင်ႈသႄႉၵေႃႉၼၼ်ႉသႄႉၵေႃႉၼႆႉ ၼႆႉမၼ်းပဵၼ်တြႃးၼႃႇ။ ၵမ်းၼႆႉ ႁဝ်းသမ်ႉလႆႈမႃးႁဵတ်းၵၢၼ်တြႃး ၵူႈၶမ်ႈၵူႈၸဝ်ႉ တီႈၵႄႇသုတ်းမၼ်းၼႆႉ ဝၼ်းသွင်ပွၵ်ႈၼႆႉ ႁဝ်းၵေႃႈႁဵတ်းယူႇၵူႈဝၼ်း။ ဢၼ်ၼႆႉပွင်ႇဝႃႈ ႁဝ်းၼႆႉၵၢမ်ႇလီ ပိူၼ်ႈၼႆႉဢမ်ႇမိူၼ်ႁဝ်းဢႃႈ။ ၵၢမ်ႇပိူၼ်ႈ ပိူၼ်ႈမီးႁေႃမီးႁိူၼ်းပဵၼ် 10 ၸၼ်ႉ 20 ၸၼ်ႉ မီးႁေႃတႄႇႁူင်းႁႅမ်းပဵၼ် 10 တီႈ 20 တီႈ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း မီးရတၼႃႇတဵမ်ထူၼ်ႈၼႆၵေႃႈ ပေႃးၶဝ်ဢမ်ႇႁဵတ်းၵၢၼ်တြႃးၼႆၵေႃႈ ၶဝ်ဢမ်ႇပႆႇၸႂ်ႈဝႃႈၵၢမ်ႇလီတိူဝ်ႉဝႃႈ ယင်းတိုၵ်ႉၵၢမ်ႇႁၢႆႉဝႃႈၼၼ်။ ၶဝ်မႃးၸၢမ်ႇပူၺ်ၶွင်ၵဝ်ႇဝႆႉဝႃႈ ဢၼ်မႂ်ႇၵေႃႈၶဝ်ဢမ်ႇႁဵတ်းဝႃႈ။ ပေႃးတၢႆမႃး ယင်းၸၵ်းၵႂႃႇတူၵ်းၵႂႃႇပႄႇသီႇၽုမ်ႇမီးဝႃႈၼၼ်။ ယႃႇပေၵႂႃႇၶွႆဝႃႈ ပိူၼ်ႈမၢၵ်ႈမီးလီ ပိူၼ်ႈပဵၼ်ၶုၼ်ဝၢၼ်ႈၶုၼ်မိူင်း မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈ ယႃႇပေၵႂႃႇၶွႆပိူၼ်ႈဝႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မျၢတ်ႈလိူဝ်သေပိူၼ်ႈဝႃႈၼႆ။ ၵၢၼ်ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ၸွင်ႇဝႃႈမၼ်းထုၵ်ႇယူႇထုၵ်ႇသဝ်း ထုၵ်ႇႁပ်ႉၶူဝ်းလူႇ ထုၵ်ႇႁပ်ႉၶူဝ်းဢၼ်ပိူၼ်ႈလႆႈလူႇလႆႈတၢၼ်းဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ။ ပေႃးႁဝ်းဢမ်ႇႁဵတ်းၵၢၼ်တြႃး ႁဝ်းထုၵ်ႇၼီႈၼၼ်ႉၼႃႇ။ ပေႃးႁဝ်းႁဵတ်းၵၢၼ်တြႃးၼႆႉ ထုၵ်ႇယူႇဝႃႈ ဢၼ်ႁဝ်းလႆႈႁဵတ်းၵၢၼ်တြႃး ႁဝ်းလႆႈၵိၼ် ဢၼ်ပိူၼ်ႈလႆႈလူႇလႆႈတၢၼ်းမႃးၼၼ်ႉၼႆၵေႃႈ ႁဝ်းထုၵ်ႇဝႃႈ ဢမ်ႇၸႂ်ႈပဵၼ်ၵူၼ်းၵိၼ်ၸၢင်ႈပႂ်ႉၸွမ်းမႃးလၢႆဝႃႈၼႆ။ ပိူၼ်ႈလူႇၵေႃႈ ပိူၼ်ႈထုၵ်ႇလူႇဝႃႈ မိူၼ်ၸိူဝ်ႉၽၼ်းလီယဝ်ႉဝႃႈ။ ဢၼ်ႁဝ်းၵိၼ်ၵေႃႈ သမ်ႉထုၵ်ႇၵိၼ်ၼင်ႇၵဝ်ႇဝႃႈ။ ပိူၼ်ႈဝၢၼ်ႇၵေႃႈ မၼ်းၵေႃႈတေၶိုၼ်ႈလီၼၼ်ႉၼႃႇ။ ပေႃးႁဝ်းဢမ်ႇႁဵတ်းၵၢၼ်တြႃးၼႆ ႁဝ်းဢမ်ႇထုၵ်ႇၵိၼ်ဝႃႈ ဢမ်ႇထုၵ်ႇယူႇထုၵ်ႇသဝ်းဝႃႈ။ ပေႃးႁဵတ်းၵၢၼ်တြႃးၼႆ ႁဝ်းထုၵ်ႇၵိၼ် ႁဝ်းထုၵ်ႇယူႇထုၵ်ႇသဝ်း။ မၼ်းပဵၼ်တီႈဢၼ် ထုၵ်ႇႁပ်ႉၶူဝ်းလူႇ ၼၼ်ႉၵေႃႈႁဝ်းဝႃႈ ၸွင်ႇဝႃႈ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉၼႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းဢမ်ႇမီးၼီႈမီးၶွတ်ႇ။ ႁဝ်းဢမ်ႇၸႂ်ႈဝႃႈပဵၼ်ၵူၼ်းမီးပီႈမီးၼွင်ႉ ဢမ်ႇၸႂ်ႈဝႃႈမီးၵူၼ်းမီးႁေႃမီးႁိူၼ်း ဢမ်ႇၸႂ်ႈ။ ၵွပ်ႈပိူဝ်ႈ ႁဝ်းမႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶ။ ဢမ်ႇၸႂ်ႈၶႂ်ႈယူႇလီၵိၼ်မူၼ်ႈၵိၼ်ပျေႃႇ ၶႂ်ႈပိူၼ်ႈမႃး ၼွမ်းႁဝ်းတင်းသဵင်ႈ ၶႂ်ႈႁႂ်ႈပိူၼ်ႈဝႃႈ ဢဝ်ႁဝ်းဝႃႈသဵင်ႈသဵင်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ၼႆႉ။ ႁဝ်းမႃးၵွပ်ႈပိူဝ်ႈၶႂ်ႈပူၼ်ႉလွင်ႈတၢင်းတုၵ်ႉၶ။ ပိူၼ်ႈၵေႃႈမိူၼ်ႁဝ်း ႁဝ်းၵေႃႈမိူၼ်ပိူၼ်ႈ။ ပေႃးႁဝ်းဝူၼ်ႉၸိူင်ႉၼႆ ဢဝ်ၶဝ်ႈၶဝ်ႈၸႂ် မၼ်းတေပဵၼ်ၵုသူဝ်ႇၼၼ်ႉၼႃႇ။ မၼ်းတေဢမ်ႇထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉၼႃႇ။ ၼႆႉၵေႃႈ ႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်းတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵဝ် ပဵၼ်ဢၼတ်ႉတ။ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ။ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ။ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။